ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ်ဢရိယႃႇၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယွၼ်ႇယၢၼ်း။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ။ ဢၼ်လႂ်သေဢၼ်ၼႆႉ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတလူးၵေႃႈ တူၺ်းလီလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း။ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇပႅတ်ႈတၢႆၼႆ။ ဢမ်ႇၸႂ်ႈဝႃႈႁဝ်းတူၺ်းလွၵ်းလွၵ်းလၢႆလၢႆၵူၺ်းၼႆ ႁႂ်ႈႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ။ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းၸီႉသင်လႆႈၼႆ။ ၸင်ႇဝႃႈမၼ်းႁၼ်ငၢႆႈ ႁၼ်ၽႂ်း ႁၼ်ဝႆးၼၼ်ႉၼၼ်ႉ ဢဝ်တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ လူမ်းထူၺ်ႈၸႂ်ၼႆႉ မၼ်းတိုၼ်းႁဵတ်းၵၢၼ်ဝႆႉသေႇသေႇ။ မိူဝ်ႈႁဝ်းၵႂႃႇ မိူဝ်ႈႁဝ်းပႆ မိူဝ်ႈႁဝ်းၵိၼ် ႁဝ်းၵဵဝ်ႇ မိူဝ်ႈႁဝ်းလပ်း ႁဝ်းၼွၼ်းယူႇၼၼ်ႉ မၼ်းၶဝ်ႈဢွၵ်ႇဢွၵ်ႇတိၵ်းတိၵ်း။ ဢမ်ႇၸႂ်ႈဝႃႈတူၺ်းတေႃႇထိုင်ပေႃးသုတ်း ဢမ်ႇၸႂ်ႈ။ ၶႅၼ်းတေႃႈႁဝ်း ဢမ်ႇႁၼ်သင် တူၺ်းသင်ၼၼ်ႉၼႃႇ။ ဢၼ်မၼ်းပဵၼ်ယူႇၸိူင်ႉၼၼ်ၼၼ်ႉ ယႃႇပေဝႃႈတၢင်ႇၸိူဝ်ႉတၢင်ႇလွင်ႈတိူဝ်ႉ။ တွင်ႉလူမ်းထူၺ်ႈၸႂ်ၶဝ်ႈဢွၵ်ႇၶွင်ႁဝ်းၼၼ်ႉၼႆႉ ၸွင်ႇဢုပ်ႉပိူင်ႇၽွင်းငမ်းမၼ်းလႆႈယူႇႁႃႉၼႆ။ ၶဝ်ႈယဝ်ႉယႃႇပေဢွၵ်ႇလူး တေလႆႈဢမ်ႇလႆႈ၊ ဢွၵ်ႇယဝ်ႉယႃႇပေၶဝ်ႈလႄႈၼႆ တေလႆႈဢမ်ႇလႆႈ။ ပွင်းယဝ်ႉယႃႇပေဝႅပ်ႈလႄႈၼႆ တေလႆႈဢမ်ႇလႆႈ၊ ဝႅပ်ႈယဝ်ႉယႃႇပေပွင်းၶိုၼ်းလႄႈၼႆ တေလႆႈဢမ်ႇလႆႈ။ ၵေႃႈႁဵတ်းသၢမ်တူၺ်း။ ၶဝ်ႈယဝ်ႉၵူၺ်း ယႃႇပေႁႂ်ႈမၼ်းဢွၵ်ႇ။ ပေႃးဢွၵ်ႇမႃးယဝ်ႉၼႆ ယႃႇပေႁႂ်ႈမၼ်းၶဝ်ႈ။ ပေႃးပွင်းယဝ်ႉၼႆ ယႃႇပေႁႂ်ႈမၼ်းဝႅပ်ႈ။ ပေႃးဝႅပ်ႈယဝ်ႉၼႆ ယႃႇပေႁႂ်ႈမၼ်းပွင်းၼႆ ပေႃးဝႃႈမၼ်းပဵၼ်ၶွင်ႁဝ်းတႄႉ။ သင်ဝႃႈမၼ်းထူၺ်ႈၸႂ်ၶဝ်ႈယဝ်ႉၼႆ ၶိုၼ်းထူၺ်ႈၸႂ်ဢွၵ်ႇၼႆၵေႃႈ လိူဝ်သေတၢႆဢႃႈ။ ပေႃးဝႃႈဢွၵ်ႇယဝ်ႉၼႆ မၼ်းၶဝ်ႈၶိုၼ်းၼႆၵေႃႈ တၢႆဢႃႈ။ ပွင်းယဝ်ႉၼႆ မၼ်းဝႅပ်ႈၼႆၵေႃႈ တၢႆဢႃႈ။ ဝႅပ်ႈယဝ်ႉၼႆ မၼ်းပွင်းၼႆၵေႃႈ တၢႆဢႃႈ။ ပေႃးတၢႆယဝ်ႉၼႆၵေႃႈ ၵိူတ်ႇဢႃႈ။ ပေႃးၵိူတ်ႇယဝ်ႉၼႆၵေႃႈ တၢႆဢႃႈ။ လိူဝ်သေၵိူတ်ႇတၢႆၼႆႉ ဢမ်ႇမီးဢၼ်လႂ်ဢႃႈ။ မီးဢၼ်ၵိူတ်ႇဢၼ်တၢႆ။ တွၼ်ႈၼင်ႇလူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉ ႁဝ်းယင်းဢုပ်ႉပိူင်ႇလႆႈ။ ဢမ်ႇလူဝ်ႇဝႃႈတၢင်ႇၸိူဝ်ႉတၢင်ႇလွင်ႈတိူဝ်ႉ။ ဢၼ်ဝႃႈမႃးၼၼ်ႉၵေႃႈ ပိူဝ်ႈႁႂ်ႈႁဝ်းပေႃးႁူႉႁၼ်ၽေးၽႆး ဢၼ်ႁဝ်းလႆႈမႃးၵိူတ်ႇၵိူတ်ႇတၢႆတၢႆယူႇတိၵ်းတိၵ်းၼႆႉ မၼ်းတုၵ်ႉၶ။ ယႃႇပေၶႂ်ႈၵိူတ်ႇၶႂ်ႈတၢႆထႅင်ႈ။ ပေႃးၶႂ်ႈပူၼ်ႉတၢင်းတုၵ်ႉၶတႄႉၼႆႉ ႁဝ်းလူဝ်ႇႁႃ ဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆ။ သဵၼ်ႈတၢင်းတီႈဢၼ်ၵိူတ်ႇထဝ်ႈပဵၼ်တၢႆၼႆႉ မၼ်းပဵၼ်ၶၢဝ်းယၢမ်းဢၼ်သၢင်ႇထုၵ်ႇဢႃႈ မိူဝ်ႈလဵဝ် မၼ်းမီးဢႃႈ။ မၼ်းတေႃႇတေႃႇငၢႆႈငၢႆႈၼင်ႇၵဝ်ႇ။ တႃႇဢၼ်ၽြႃးပဵၼ်ၸဝ်ႈတေပွင်ႇမႃးၼိုင်ႈသူႇ တႃႇတေလႆႈမႃးထူပ်းၺႃးသႃႇသၼႃႇၽြႃးပဵၼ်ၸဝ်ႈ မၼ်းငၢႆႈငၢႆႈ မၼ်းပဵၼ်ယၢပ်ႇတႄႉတႄႉ။ ၸင်ႇဝႃႈ ၶၢဝ်းယၢမ်းၽွင်းယၢမ်းလဵဝ်ၼႆႉ ႁဝ်းလႆႈမႃးထူပ်းမႃးၺႃးယဝ်ႉဢႃႈ။ ပေႃးလႆႈမႃးထူပ်းမႃးၺႃးယဝ်ႉၼႆၵေႃႈ ႁဝ်းလူဝ်ႇႁူႉ မိူၼ်ၼင်ႇဢၼ်ႁဝ်းမႃးယူႇၼႂ်းလွႆဝီႇပုင်ႇလႃႉ ပဵၼ်လွႆၵႅဝ်ႈလွႆသႅင် မိူၼ်ၼင်ႇႁဝ်းမႃးၶုတ်းသႅင်ဢၼ်ၼၼ်ႉ ၶုတ်းသႅင်ၵေႃႈ ၶိုဝ်းပေႃးၺႃးသႅင်ဢႃႈ။ ၼႆႉ မႃးယူႇတီႈၼိူဝ်လွႆဝီႇပုင်ႇလႃႉ ယူႇၼိူဝ်လွႆၵႅဝ်ႈလွႆသႅင်ယဝ်ႉၼႆႉ ႁဝ်းတေဢဝ်မၢၵ်ႇႁိၼ် လၢပ်ႈၽႃႉပွၵ်ႈၶိုၼ်းႁႃႉ ဢမ်ႇၼၼ်ၵေႃႈ တေဢဝ်မၢၵ်ႇႁိၼ်သီၶၢဝ်ပွၵ်ႈၶိုၼ်းႁႃႉ။ မၼ်းမီးၵႃႈမီးၶၼ်သင်ၼၼ်ႉ ႁိုင်ပေႃးလႆႈၵႅဝ်ႈလႆႈသႅင်ဢႃႈ။ ႁဝ်းမႃးၵိူတ်ႇထူပ်းၺႃးပုတ်ႉထသႃႇသၼႃႇၼၼ်ႉ ႁိုင်ပေႃးလႆႈယတၼႃႇ ယတၼႃႇဢၼ်ၵႅဝ်ႈသႅင်ဢၼ်ႁဝ်းဝႃႈၼႆႉ မၼ်းပဵၼ်ယတၼႃႇတီႈဢၼ်ပိူၼ်ႈၸၢင်ႈလၵ်ႉ ဢမ်ႇၸၢင်ႈၸူၼ်၊ မၼ်းမီးၽေးမီးၽႆး၊ မၼ်းမီးၼႂ်းဢူၵ်းၼႂ်းၸႂ်ႁဝ်း။ ၸင်ႇဝႃႈ ၽြႃးယတၼႃႇ တြႃးယတၼႃႇ သင်ႇၶႃႇယတၼႃႇ သႅင်ၽြႃး သႅင်တြႃး သႅင်သင်ႇၶႃႇ ယတၼႃႇ ၵႅဝ်ႈမျၢတ်ႈ ၼႂ်းလေႃးၵႃႉၼၼ်ႉ ဢမ်ႇဝႃႈမိူင်း ၵႅဝ်ႈယတၼႃႇ သႅင်ၵိုင်ႇမိူင်းလႄႈသင် သႅင်ၼႂ်းမိူင်းၼၵႃးလႄႈသင် မိူင်းၵႃႇလူၼ်ႇလႄႈသင် မိူင်းၽီမိူင်းသၢင်လႄႈသင် ဢၼ်ၼၼ်ႉ မၼ်းပဵၼ်ၸေႇတၼႃႇလီ ၸၢင်ႈႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆ ၸၢင်ႈႁဵတ်းႁႂ်ႈႁဝ်းမီး လေႃးၽ တေႃးသ မေႃးႁ မႃႇၼ ယႂ်ႇ။ ၵူၺ်းၵႃႈ ရတၼႃႇၵႅဝ်ႈမျၢတ်ႈ သၢမ်ပိူင်သၢမ်ပႃး ဢၼ်ႁဝ်းလႆႈမႃးထူပ်းၺႃးၼႆႉ ဢၼ်ၼႆႉ မၼ်းတေဢွၼ်ႁႂ်ႈႁဝ်းပူၼ်ႉလွင်ႈတၢင်းတုၵ်ႉၶ။ ၸူၼ်ၵေႃႈဢမ်ႇၸၢင်ႈလၵ်ႉ ၽႂ်ၵေႃႈဢမ်ႇၸၢင်ႈမႃးယႃႉမႃးၵဝ်း။ ပေႃးႁဝ်းမီးရတၼႃႇ ၼႂ်းတူဝ်ၼႂ်းၸႂ်ႁဝ်းယဝ်ႉၼႆၸိုင် မၼ်းတေဢွၼ်ႁႂ်ႈႁဝ်းပူၼ်ႉလွင်ႈတၢင်းတုၵ်ႉၶ။ ပေႃးမီးရတၼႃႇၵႅဝ်ႈမျၢတ်ႈ သၢမ်ပိူင်သၢမ်ပႃး ဢမ်ႇၽိတ်းဢမ်ႇပိူင်ႈ မိူင်ႈၵိူင်းၵႂႃႇတၢင်းလႂ် ၸင်ႇဝႃႈပဵၼ် သတ်ႉထႃႇဝိသုတ်ႉထိ တႃႇၼဝိသုတ်ႉထိ ပိင်ႇၺႃႇဝိသုတ်ႉထိ ၸိတ်ႉတဝိသုတ်ႉထိၼႆႉ မၼ်းပဵၼ်ဝိသုတ်ႉထိ ဢၼ်ဝႃႈၼၼ်ႉ ၸိုၼ်ႈပွတ်ႇၶၢဝ်သႂ် သတ်ႉထႃႇဢမ်ႇႁိူဝ်ႈဢမ်ႇၵိူင်း။ သတ်ႉထႃႇဢၼ်ဢမ်ႇႁိူဝ်ႈၵိူင်းၼႆႉ ပဵၼ်သင်ၼႃႇ၊ ပဵၼ်သတ်ႉထႃႇၶွင်ဢရိယႃႇ။ ၼႆႉ ပေႃးပဵၼ်ဢရိယႃႇယဝ်ႉၼႆႉ မၼ်းဢမ်ႇႁိူဝ်ႈဢမ်ႇၵိူင်းၵႂႃႇတၢင်းလႂ်။ ဢၼ်ၼၼ်ႉၼႃႇ လႆႈရတၼႃႇတီႈၵိုင်ႇထိူၵ်ႈဢၼ်တေလႆႈၼၼ်ႉၼႃႇ။ လိူဝ်သေၽြႃး တြႃး သင်ႇၶႃႇၼႆႉ မၼ်းဢမ်ႇယုမ်ႇဢၼ်လႂ်ဢႃႈ။ ၼႆႉ ဢၼ်မျၢတ်ႈလိူဝ်ပိူၼ်ႈၼႆႉ ပဵၼ်ၽြႃး တြႃး သင်ႇၶႃႇၼၼ်ႉၼႃႇ။ ၸင်ႇဝႃႈ ဢၼ်ႁဝ်းမႃးၵျၢင်ႉတိုဝ်းၵမ်တြႃးၼၼ်ႉၼႆႉၵေႃႈ ၶိုဝ်းၶုတ်းႁိုင်ပေႃးလႆႈ သႅင်ရတၼႃႇၼၼ်ႉ။ ဢၼ်မၼ်းၸဵပ်း မၼ်းသႅပ်ႇ မၼ်းမႆႈ မၼ်းၵႅၼ်ႇ မၼ်းႁွၼ်ႉ မၼ်းၵႅၼ်ႇ ဝႃႈၸိူင်ႉၼၼ် ၼၼ်ႉၼႃႇ ပဵၼ်ရတၼႃႇ ပဵၼ်ဢၼ်မျၢတ်ႈဢႃႈ။ ယႃႇပေၵူဝ်မၼ်းၼႃႇ။ ပေႃးၵူဝ်ၵေႃႈ ပွင်ႇဝႃႈ ႁဝ်းတေၵူဝ်တိၵ်းတိၵ်းဢႃႈ၊ ပေႃးၵၢၼ်ႉ ႁဝ်းတေၵၢၼ်ႉတိၵ်းတိၵ်းဢႃႈ၊ ပေႃးၶၢၼ်ႉ ႁဝ်းတေၶၢၼ်ႉတိၵ်းတိၵ်းဢႃႈ။ ပေႃးၵူဝ်တုၵ်ႉၶၼႆၵေႃႈ ႁဝ်းတေလႆႈတုၵ်ႉၶတိၵ်းတိၵ်း၊ ပေႃးႁဝ်းၵူဝ်ၸဵပ်းၼႆၵေႃႈ ႁဝ်းတေလႆႈၸဵပ်းတိၵ်းတိၵ်း၊ ပေႃးႁဝ်းၵူဝ်ထဝ်ႈ ၵူဝ်ပဵၼ် ၵူဝ်တၢႆၼႆ ႁဝ်းသမ်ႉႁႃလွၵ်းလၢႆး တႃႇတေပူၼ်ႉၵိူတ်ႇထဝ်ႈပဵၼ်တၢႆၼႆၵေႃႈ ႁဝ်းတေလႆႈၵိူတ်ႇထဝ်ႈပဵၼ်တၢႆတိၵ်းတိၵ်းဢႃႈ။ ၸင်ႇဝႃႈ ပေႃးႁဝ်းၵႆႉပူၼ်ႉလွင်ႈတၢင်းတုၵ်ႉၶၼႆၵေႃႈ ႁဝ်းထုၵ်ႇၶုတ်း ႁိုင်ပေႃးလႆႈသႅင်ဢႃႈ။ ၵေႃႉၼိုင်ႈသမ်ႉပဵၼ်ၵေႃႉႁႃပၼ်ၼႆၼႃႇ၊ ၵေႃႉၼိုင်ႈသမ်ႉပဵၼ်ၵေႃႉႁၼ်တႄႉၼႃႇ၊ ၵေႃႉၼိုင်ႈၶုတ်း ၵေႃႉၼိုင်ႈမွၵ်ႇၸွမ်းသဵၼ်ႈတၢင်းၼၼ်ႉၼႃႇ။ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ဢၼ်ၶုတ်းၵေႃႈၶုတ်းယူႇတိၵ်းတိၵ်းၼၼ်ႉၼႃႇ။ ဢၼ်ႁူႉဝႃႈ ဢၼ်ၼႆႉမၼ်းပဵၼ်ငိူၼ်ႈမၼ်းယဝ်ႉဢႃႈ၊ မၼ်းပဵၼ်သၢႆဢႃႈ၊ မၼ်းပဵၼ်သၢႆမၼ်းယဝ်ႉဢႃႈ၊ ၶုတ်းၵႂႃႇတိၵ်းတိၵ်းလႄႈ ပေႃးဝႃႈမၼ်းတေထူပ်းၺႃးဝႃႈ ရတၼႃႇဝႃႈၼၼ်ႉၼႆႉ မၼ်းမိူၼ်ႁဝ်းႁဵတ်းၵၢၼ်မိူဝ်ႈလဵဝ်ၼႆႉ လွင်ႈတၢင်းဢၼ်ၶုတ်း လွင်ႈတၢင်းၼႆႉ ဢၼ်ၸီႉပၼ်ၼၼ်ႉ မၼ်းမိူၼ်ၼင်ႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ လွင်ႈတၢင်းႁၼ်မၢၼ်ႇမႅၼ်ႈၼႆႉ လွင်ႈတၢင်းဝူၼ်ႉမၢၼ်ႇမႅၼ်ႈၼၼ်ႉ မၼ်းပဵၼ်ၵေႃႉၶုတ်းလႄႈ ၵေႃႉမွၵ်ႇၼႄသဵၼ်ႈတၢင်းဢႃႈ။ မိူၼ်ႁဵတ်းၵၢၼ်မၼ်းတႄႉတႄႉၼႃႇ။ ဢၼ်ၶုတ်းမၼ်းၼၼ်ႉၼႆႉ မၼ်းမိူၼ်ဢႃႈ လွင်ႈတၢင်းႁၼ်ၼၼ်ႉ သမ်ႇမႃႇတိတ်ႉထိၼႆႉ မၼ်းပဵၼ်ၵေႃႉၶုတ်း ၶုတ်းၵႂႃႇတိၵ်းတိၵ်းၼႃႇ။ မိူၼ်ၼင်ႇၶုတ်းသႅင်ဢႃႈ။ သမ်ႇမႃႇသင်ႇၵပ်ႉပ သမ်ႉမွၵ်ႇငိူၼ်ႈမၼ်းၼႃႇ။ ၶုတ်းတၢင်းၼႆႉလႄႈ ၵႂႃႇတၢင်းၼႆႉလႄႈ တၢင်းၼႆႉယႃႇပေမိူဝ်း မၼ်းၸႂ်ႈ ၵႂႃႇသဵၼ်ႈၼႆႉလႄႈ ၼႆႉ သမ်ႇမႃႇသင်ႇၵပ်ႉပ။ ပေႃးဝႃႈမၼ်းထိုင်တီႈၵႂႃႇ ၶွတ်ႇၸွတ်ႇထိုင်တႄႉၼႆႉ ၵူၼ်းဢၼ်တႃႇတေမွၵ်ႇၼႄ ၸီႉၼႄသဵၼ်ႈတၢင်းၵေႃႈ မၼ်းၵေႃႈၵိုတ်းဝႆႉယဝ်ႉ။ သီႇၼႆႉ မၼ်းမွၵ်ႇၵႂႃႇဢဝ်ၵေႃႈ တေႃႇထိုင်မၼ်းပေႃးထူပ်းတႄႉဢဝ်ၵေႃႈ မၼ်းတေလႆႈမွၵ်ႇထႅင်ႈၼၼ်ႉၼႃႇ။ မိူဝ်ႈဢၼ်ပႆႇႁူႉၼႆႉ တေလႆႈမွၵ်ႇ၊ မိူဝ်ႈဢၼ်ပႆႇႁၼ်ၼႆႉ တေလႆႈ၊ မိူဝ်ႈဢၼ်ပႆႇလႆႈတူဝ်ၼၼ်ႉ တေလႆႈၶုတ်းဢႃႈ။ ထိုင်တီႈလႆႈမႃးၼႆႉ ပိူၼ်ႈၸင်ႇတေႁွင်ႉဝႃႈ ဢၼ်ႁၼ်တႄႉတႄႉၼႆႉ မၼ်းပဵၼ်တူဝ်သမ်ႇမႃႇတိတ်ႉထိ ပဵၼ်ၵေႃႉႁၼ်ၼႃႇ။ ပေႃးမၼ်းမွၵ်ႇၼႄသဵၼ်ႈတၢင်းယဝ်ႉၼႆ ပေႃးႁဝ်းႁၼ်ယဝ်ႉၵေႃႈ မၼ်းလူဝ်ႇလႆႈမွၵ်ႇႁဝ်းၼႃႇ မၼ်းပဵၼ်ၼၼ်ၼႃႇ။ ၸင်ႇဝႃႈ ဢၼ်ႁၼ်တႄႉလႄႈ ဢၼ်ၸီႉပၼ်ၼႆႉ ပဵၼ်သမ်ႇမႃႇသင်ႇၵပ်ႉပ၊ ဢၼ်ႁၼ်တႄႉၼႆႉ ပဵၼ်သမ်ႇမႃႇသင်ႇၵပ်ႉပ၊ ဢၼ်ၶုတ်းယူႇၼႆႉ သမ်ႉပဵၼ်သမ်ႇမႃႇတိတ်ႉထိ၊ ဢၼ်မွၵ်ႇၼႄသဵၼ်ႈတၢင်းၼႆႉ သမ်ႉပဵၼ်သမ်ႇမႃႇသင်ႇၵပ်ႉပၼၼ်ႉၵေႃႈ ဢၼ်ၶုတ်းလႄႈ ဢၼ်ၸီႉၼႄ ဢၼ်ထူပ်းႁၼ်လႄႈ ဢၼ်ႁၼ်တႄႉ ဢၼ်ဝႃႈ ပေႃးၵႂႃႇႁၼ်တႄႉတႄႉ ၵႂႃႇထူပ်းတႄႉတႄႉ ၵႂႃႇလႆႈတႄႉတႄႉၼႆႉ မၼ်းပဵၼ်တူဝ်သမ်ႇမႃႇတိတ်ႉထိ လွင်ႈတၢင်းႁၼ်ဢၼ်မၢၼ်ႇမႅၼ်ႈ။ ၵေႃႈၼႆ သမ်ႇမႃႇသင်ႇၵပ်ႉပၵေႃႈ ၵိုတ်းပႅတ်ႈယဝ်ႉၼႃႇ။ မိူဝ်ႈဢၼ်ပႆႇႁၼ်တႄႉတႄႉၵေႃႈ မၼ်းၵေႃႈမွၵ်ႇၼႄတိၵ်းတိၵ်းဢေႃႈ။ မိူၼ်ႁဝ်းမႃးႁဵတ်းၵၢၼ်တြႃးၼႆႉ မၼ်းပဵၼ်ဢၼတ်ႉတၼၼ်ႉ မၼ်းဢမ်ႇၸႂ်ႈၶွင်ႁဝ်း။ ယႃႇပေတိတ်း ယႃႇပေၸပ်း ယႃႇပေၵပ်း ယႃႇပေၵႂႃႇၵိုတ်းတီႈၼႆႉတီႈၼႃႈ ယႃႇပေၵိုတ်းႁိူၼ်းၼႆႉႁိူၼ်းၼႃႈ ယႃႇပေၵိုတ်းတၢင်းၽင်ႇပုၼ်ႉၽင်ႇၼႆႉ ယႃႇပေၵိုတ်းတၢင်းတႂ်ႈၶိုၼ်ႈတၢင်းၼိူဝ် ၵႂႃႇသိုဝ်ႈသိုဝ်ႈ။ မၼ်းပႆႇႁွတ်ႈတိူဝ်ႉ ပႆႇထိုင်ႁိူၼ်းတႄႉတိူဝ်ႉ။ ၶတ်းၸႂ်ၵႂႃႇတိၵ်းတိၵ်းလႄႈ ၶတ်းၸႂ်ၶုတ်းၵႂႃႇတိၵ်းတိၵ်းလႄႈၼႆႉ ဢၼ်ၼႆႉမၼ်းပဵၼ်ၼႃႈတီႈပုၼ်ႈၽွၼ်း တႃႇတေမွၵ်ႇၼႄဝႃႈ သမ်ႇမႃႇသင်ႇၵပ်ႉပၼႆႉ။ ၵေႃႈၼႆ ပေႃးမၼ်းႁွတ်ႈၸွတ်ႇထိုင်ယဝ်ႉၼႆၵေႃႈ ထိုင်ယဝ်ႉ မၼ်းတိုၼ်းႁူႉၵႂႃႇႁင်းၵူၺ်းမၼ်းၼၼ်ႉၼႃႇ သမ်ႇမႃႇတိတ်ႉထိၼႆႉ မၼ်းၵေႃႈႁွတ်ႈထိုင်ယဝ်ႉ။ မၼ်းမိူၼ်ၼၼ်ၼႃႇ။ ပေႃးပဵၼ်ၼၼ်ၼႆၵေႃႈ လႆႈၵႅဝ်ႈ လႆႈသႅင်ရတၼႃႇဢဝ်ၼႃႇ။ ၵေႃႈလႄႈ ပေႃးမၼ်းလႆႈယဝ်ႉၼႆၼႆႉ ၼင်ႇႁိုဝ်မၼ်းတေမီးၵႃႈမီးၶၼ်ထႅင်ႈၼၼ်ႉ တေလႆႈမႃးၸေႇရၼႆးၼႆႉ ပိူၼ်ႈႁွင်ႉဝႃႈ တေလႆႈမႃးသုၵ်ႈမႃးသူၺ်ႈမၼ်း။ ၼင်ႇႁိုဝ်လႄႈ မၼ်းတေပဵၼ်မီးၼမ်ႉလီ ဢၼ်လီၵေႃႈၵွၵ်းဢွၵ်ႇ ဢၼ်လီၵေႃႈ ၼင်ႇႁိုဝ်မၼ်းတေလီလိူဝ်သေဢွၼ်တၢင်းလိူဝ်သေၵဝ်ႇထႅင်ႈ။ မိူၼ်ႁဝ်းမႃးႁဵတ်းၵၢၼ်တြႃးၼႆႉ မိူဝ်ႈႁဝ်းဢမ်ႇပႆႇလႆႈသႅင်ၵေႃႈ ႁဝ်းၶတ်းၸႂ်ႁဵတ်းႁႂ်ႈမၼ်းလႆႈ။ ထိုင်တီႈလႆႈမႃးယဝ်ႉၼႆၵေႃႈ တၢၼ်ႇမၼ်းတေသိုပ်ႇၶုတ်းၵႂႃႇတၢင်းၼႃႈၼႆႉ ႁူႉဝႃႈမၼ်းတေမီး ၵူၺ်းၵႃႈ သႅင်ႁူၺ်ႇၼၼ်ႉၼၼ်ႉ ၼင်ႇႁိုဝ်မၼ်းတေမီးၵႃႈမီးၶၼ်ၼႆၵေႃႈ ပေႃးမၼ်းပဵၼ်သႅင်ႁူၺ်ႇလွၵ်းလွၵ်းလၢႆလၢႆၵူၺ်းၼႆ ပေႃးမိူဝ်ႈလႂ်မၼ်းမႃးၸႅတ်ႈတူၺ်း ၸေႇရၼႆးတူၺ်းၼႆ မၼ်းပႆႇမီးၵႃႈတႄႉတႄႉတူၺ်းၼႃႇ။ ထိုင်တီႈမႃးၸေႇရၼႆး မၼ်းပဵၼ်သႅင်လီတႄႉ ပဵၼ်ၼမ်ႉၼိုင်ႈတႄႉ။ ပေႃးဝႃႈမၼ်းပဵၼ်သႅင်လီတႄႉယဝ်ႉၼႆၵေႃႈ တေလႆႈမႃးႁဵတ်းႁၢင်ႈမၼ်းၼႃႇ ႁဵတ်းလဵမ်ႈႁဵတ်းႁၢင်ႈမၼ်းၼႆႉ မၼ်းပေႃးလီလူလူလီတူၺ်း မၼ်းမီးမွၵ်ႈၵႃႈႁိုဝ် ၼမ်ႉၼၵ်းမီးၵႃႈႁိုဝ်ၼႆႉၼႃႇ။ ပေႃးဝႃႈမၼ်းမႃးၸႅတ်ႈယဝ်ႉ ႁဵတ်းႁၢင်ႈၶိူင်ႈလီလီယဝ်ႉၼႆႉ လႆႈယဝ်ႉဢႃႈ သႅင်ၼႆႉၼႆႉ လွတ်ႈယဝ်ႉဢႃႈ။ ၸေႇရၼႆးလီၶႅမ်ႉယဝ်ႉဢႃႈ။ ပေႃးၸေႇရၼႆးလီၶႅမ်ႉယဝ်ႉၼႆ မၼ်းသမ်ႉတေမီးၵႃႈမီးၶၼ်လိူဝ်ၼၼ်ႉထႅင်ႈၼႆ သမ်ႉတေလႆႈၵႂႃႇႁၢင်ႈၶိူင်ႈထႅင်ႈ။ ဢၼ်ပေႃးသႂ်ႇမိုဝ်းၵေႃႈ လူဝ်ႇသႂ်ႇမိုဝ်း၊ ဢၼ်ပေႃးႁွႆႈၶေႃး လူဝ်ႇႁွႆႈၶေႃး၊ ဢၼ်ပေႃးသႂ်ႇမွၵ်ႇႁူဝ် လူဝ်ႇသႂ်ႇမွၵ်ႇႁူဝ်ၼၼ်ႉၼႃႇ။ တေႃႇထိုင်ပေႃးႁၢင်ႈၶိူင်ႈ ပေႃးႁၢင်ႈၶိူင်ႈတဵမ်ထူၼ်ႈယဝ်ႉ ၼိုင်ႈ ၶုတ်းလႆႈယဝ်ႉ သွင် ၸေႇရၼႆးႁႂ်ႈမၼ်းလီ သၢမ်မႃးၼႆႉ ႁၢင်ႈၶိူင်ႈတဵမ်ထူၼ်ႈယဝ်ႉ။ ၵမ်းလိုၼ်းသုတ်းမႃးၼႆႉၵေႃႈ မၼ်းလူဝ်ႇယုၵ်ႉတၢင်ႇ လူဝ်ႇၶၢႆဢွၵ်ႇၼႆႉ လူဝ်ႇယုၵ်ႉတၢင်ႇၼႆႉ မၼ်းၵေႃႈပဵၼ်တီႈဢၼ် ၵိုင်ႇတၢၼ်ႇဢၼ်ႁဝ်းလႆႈမႃးၶုတ်းသႅင်တႄႉ တေႃႇထိုင်ပေႃးယဝ်ႉတူဝ်ႈလီၵႂႃႇတႄႉ တႃႇမၼ်းတေသိုပ်ႇၵႂႃႇတၢင်းၼႃႈတႄႉ မၼ်းပဵၼ်လွင်ႈယၢပ်ႇသေဢိတ်းဢႃႈ။ ပေႃးဝႃႈမၼ်းလႆႈထူပ်းလႆႈၺႃးမႃးယဝ်ႉၼႆၵေႃႈ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းမႃးၽိုၵ်းၸၢင်ႈတိုဝ်းၵမ်ၵၼ်ၼၼ်ႉ ႁႂ်ႈမၼ်းပေႃးလႆႈႁူႉၸၵ်းသဵၼ်ႈတၢင်း ႁူႉၸၵ်းငိူၼ်ႈ ပေႃးႁႂ်ႈလႆႈ ပေႃးႁႂ်ႈလီတႄႉၵေႃႈ ႁႂ်ႈပေႃးလႆႈဢႃႈ မၼ်းၸင်ႇတေပူၼ်ႉတုၵ်ႉၶတႄႉဢႃႈ။ ပေႃးဢမ်ႇပႆႇလႆႈၼႆ ဢၼ်ဝႃႈၼၼ်ႉ တၢင်းတုၵ်ႉၶၼႆႉ မၼ်းဢမ်ႇပူၼ်ႉလႆႈ မၼ်းတေလႆႈတုၵ်ႉၶထႅင်ႈၵႃႈႁိုဝ်ၵေႃႈ ဢမ်ႇႁူႉ တၢင်းၼႃႈၼၼ်ႉ လီၵူဝ်ၼႃႇ။ ႁဝ်းသမ်ႉတေလႆႈမႃးထူပ်းၺႃးဢဝ်ႁႃႉ ယတၼႃႇ မၼ်းသမ်ႉမီးသေႇသေႇ မၢင်လူၵ်ႈၵမ်ႇၽႃႇၼႆႉ မီးၽြႃးပဵၼ်ၸဝ်ႈပွင်ႇၼိုင်ႈသူႇ၊ မၢင်လူၵ်ႈၵမ်ႇၽႃႇၼႆႉ မီးယူႇသွင်သူႇ၊ မၢင်လူၵ်ႈၵမ်ႇၽႃႇၼႆႉ မီးယူႇသၢမ်သူႇ၊ မၢင်လူၵ်ႈမၢင်ၵမ်ႇၽႃႇၼႆႉ ဢမ်ႇမီးဝႃႈ ၽြႃးၼႆႉ။ တႄႉဝႃႈ ၼႂ်းၵမ်ႇၽႃႇ ဢၼ်ႁဝ်းယူႇၽွင်းယၢမ်းလဵဝ်ၼႆႉ လႆႈဝႃႈ ၵၢမ်ႇႁဝ်းလီၼႃႇ။ မၼ်းမီးယူႇ ၽြႃးပဵၼ်ၸဝ်ႈႁႃႈသူႇၼႃႇ။ ဢၼ်ပူၼ်ႉဝႆႉယဝ်ႉၼႆႉ သၢမ်သူႇ၊ သူႇမိူဝ်ႈလဵဝ်ၼႆႉ ပဵၼ်သူႇထီႉသီႇ။ ဢမ်ႇၸႂ်ႈဝႃႈ ႁဝ်းဢမ်ႇၶိုတ်းတၼ်းၽြႃးၼႆၵေႃႈ ႁဝ်းယင်းၶိုတ်းတၼ်းယူႇ ၵႂၢမ်းသင်ႇသွၼ်ၽြႃး သႃႇသၼႃႇယင်းတိုၵ်ႉမီးဝႆႉယူႇလႄႈ တႄႉဝႃႈ မၼ်းပဵၼ်မိုဝ်ႉတၢင်း ပဵၼ်ၶၢဝ်ႇငၢဝ်း ပဵၼ်ဢၼ်သၢင်ႇထုၵ်ႇ ဢၼ်ႁဝ်းထုၵ်ႇလီၶတ်းၸႂ်လႄႈ ၶူႈထိုင်ၵေႃႈလႆႈ ယတၼႃႇ ဢၼ်တီႈပိူၼ်ႈၸၢင်ႈလၵ်ႉၸၢင်ႈၸူၼ် ၸၢင်ႈဢွၼ်ႁဝ်းပူၼ်ႉလွင်ႈတၢင်းတုၵ်ႉၶ။ တၢင်ႇၸိူဝ်ႉတၢင်ႇလွင်ႈၼၼ်ႉ ယတၼႃႇ တၢင်ႇၸိူဝ်ႉတၢင်ႇလွင်ႈၼၼ်ႉ ပိူၼ်ႈၸၢင်ႈလၵ်ႉၸၢင်ႈၸူၼ် ၸၢင်ႈမေႃႁၢႆလၢႆ မေႃပႅတ်ႈလၢႆၵႂႃႇ။ မိူဝ်ႈႁဝ်းယူႇ ႁဝ်းပဵၼ်ၸဝ်ႈမၼ်း ထိုင်တီႈတၢႆၵေႃႈ ပိူၼ်ႈသမ်ႉသိုပ်ႇပဵၼ်ၵႂႃႇထႅင်ႈ မၼ်းႁဵတ်းႁႂ်ႈၵတ်းယဵၼ်လႆႈ။ ၸင်ႇဝႃႈ ယတၼႃႇ တီႈဢၼ်မၼ်းမီးၼႂ်းဢူၵ်းၼႂ်းၸႂ်ၼႆႉ ၵႂႃႇၼႂ်းၽဝၸၢတ်ႈပၢၼ်လႂ်ၵေႃႈ ဢွၼ်ႁဝ်းပူၼ်ႉလွင်ႈတၢင်းတုၵ်ႉၶ တႄႉတႄႉ မၼ်းၸႂ်ႈဢွၼ်ႁဝ်း မီးလွင်ႈတၢင်းၶီၸႂ်မွင်ၸႂ်။ ၼႂ်းလေႃးၵၼႆႉ မၼ်းပဵၼ်ၼၼ်ၼႃႇ မီးလီမီးႁၢႆႉ။ ၵူၺ်းၵႃႈ ၼႂ်းလေႃးၵုတ်ႉတရႃႇ ဝႃႈၼၼ် ပေႃးလႆႈယဝ်ႉၼႆတႄႉ တေဢွၼ်ႁဝ်းပူၼ်ႉလွင်ႈတၢင်းတုၵ်ႉၶ ၵိူတ်ႇၽဝၵႂႃႇ တၢင်းၸၢတ်ႈလႂ်ပၢၼ်လႂ်ၵေႃႈ တေဢမ်ႇတုၵ်ႉၶထႅင်ႈ။ သင်ဝႃႈ ဢမ်ႇပႆႇၶဝ်ႈမိူင်းၶမ်းမႁႃႇၼိပ်ႉပၢၼ်ႇတိူဝ်ႉၼႆၵေႃႈ မၼ်းတေၵွႆႈၵွႆႈၶိုၼ်ႈၼႆ ၶဝ်ႈၵႂႃႇ။ မၼ်းတိုၼ်းပဵၼ်တီႈဢၼ်မၢၼ်ႇမႅၼ်ႈ ပဵၼ်တီႈဢမတ မၼ်းမီးဢၼ်ပဵၼ်ဢၼ်ၶိုၼ်ႈလႄႈ တိုၼ်းဢမ်ႇလူင်းထႅင်ႈလႆႈယဝ်ႉ။ ပေႃးသႅင်မဵဝ်းၼႆႉတႄႉၵေႃႈ လီၶႂ်ႈလႆႈယူႇယဝ်ႉ။ ၵွပ်ႈပိူဝ်ႈၼၼ်ၼႆႉ ပေႃးႁဝ်းၶႂ်ႈလႆႈၼႆၵေႃႈ ႁဝ်းလူဝ်ႇႁူႉဝႃႈ ဢၼ်လႂ်ထုၵ်ႇလီဢဝ် ဢၼ်လႂ်ဢမ်ႇထုၵ်ႇလီဢဝ်။ ဢၼ်လႂ်ၸႂ်ႈၵေႃႈ ႁႂ်ႈႁဝ်းႁူႉ၊ ဢၼ်လႂ်မၼ်းဢမ်ႇၸႂ်ႈၼႆၵေႃႈ ႁႂ်ႈႁဝ်းႁူႉၵႂႃႇ။ ဢၼ်လႂ်တီႈမၼ်းၼၵ်းၵေႃႈ ႁဝ်းဝၢင်းၼႆ၊ ဢၼ်လႂ်တီႈမၼ်းၼိပ်ႉၸႃႉႁဝ်းၵေႃႈ ႁဝ်းၵေႃႈပွႆႇၽႃႈဝၢင်းၼႆ၊ ယႃႇပေဢဝ်မႃးယႃႉမႃးၵဝ်း၊ ယႃႇပေဢဝ်မႃးဝႅၵ်ႇမႃးႁၢမ်ဝႆႉ၊ ပွႆႇၽႃႈဝၢင်းပႅတ်ႈသဵင်ႈသဵင်ႈ။ ၼႆႉမၼ်းတေလီၵႂႃႇငၢႆႈၵႂႃႇလူမ် တၢၼ်ႇတီႈၵႂႃႇဢဝ်ယတၼႃႇ ဢၼ်မျၢတ်ႈဢၼ်ၸႅတ်ႈၼၼ်ႉ ဢၼ်လႂ်ၼႆၵေႃႈ တေလႆႈပွႆႇလႆႈၽႃႈဝၢင်းပႅတ်ႈသဵင်ႈသဵင်ႈ ဢမ်ႇဝႃႈလွင်ႈတၢင်းၼွၵ်ႈလႄႈတၢင်းၼႂ်း တွင်ႉတူဝ်ႁဝ်းၼႆႉၵေႃႈ ၵမ်းလိုၼ်းသုတ်းမႃး ႁဝ်းလူဝ်ႇမီးလွင်ႈတၢင်းၶတ်းၸႂ် လႆႈသိုပ်ႇၵႂႃႇတိၵ်းတိၵ်းၵူၺ်း ဢမ်ႇလူဝ်ႇပႅၵ်ႇဢၼ်လႂ်ၼၵ်းဝႆႉ။ ပေႃးႁဝ်းၵႂႃႇမႆႈၸႂ်ယူႇ လွင်ႈတၢင်းလင်တိၵ်းတိၵ်းၼႆၼႆႉ တေဢမ်ႇဢွၼ်ပူၼ်ႉလွင်ႈတၢင်းတုၵ်ႉၶလႆႈ။ တွင်ႉတူဝ်ႁဝ်း တီႈဢၼ်ပိုင်ႈဢိင်ယူႇၼႆႉၼႆၵေႃႈ မၼ်းပဵၼ်ၶိူင်ႈဢၼ်တေႁဵတ်းႁႂ်ႈႁဝ်းၶီႇၸူဝ်ႈၵႅပ်ႉၸူဝ်ႈၶၢဝ်း ပိုင်ႈဢိင်မၼ်းယူႇ။ ဢမ်ႇမီးမၼ်းၵေႃႈ သမ်ႉဢမ်ႇပဵၼ်လႆႈၼင်ႇၵဝ်ႇ။ ၵူၺ်းၵႃႈ မီးမၼ်းယူႇသေတႃႉၼႆၵေႃႈ မၼ်းမိူၼ်ၼင်ႇ ဝႆႉၸႂ်မိူၼ်ၼင်ႇ မၼ်းပဵၼ်ၶိူင်ႈၶီႇႁဝ်း၊ မၼ်းပဵၼ်ၶိူင်ႈဢၼ်တႃႇတေဢွၼ်ႁဝ်းၶုတ်း မၼ်းပဵၼ်ၶိူင်ႈတႃႇတေၶုတ်းၵူၺ်း တႃႇတေသွၵ်ႈႁႃမၼ်းၵူၺ်း။ ဢမ်ႇမီးမၼ်းၵေႃႈ သမ်ႉဢမ်ႇပဵၼ်လႆႈၼင်ႇၵဝ်ႇ။ ၵူၺ်းၵႃႈ ႁႂ်ႈႁဝ်းမေႃဝႆႉဝၢင်းၸႂ်ဝႃႈ ဢၼ်တီႈဝႃႈႁဝ်းဝႃႈ မၼ်းဢမ်ႇၸႂ်ႈတူဝ်ႁဝ်းၼႆႉ မၼ်းမိူၼ်ၼင်ႇၶိူင်ႈဢၼ်ႁဝ်းလူဝ်ႇၸႂ်ႉ ဢၼ်ႁဝ်းလူဝ်ႇၶုတ်း မၼ်းမိူၼ်ၼင်ႇၶေႃႈသဵပ်ႇၼၼ်ႉၼႃႇ။ ဝႆႉၸႂ်ၸိူင်ႉၼၼ် ႁဝ်းလူဝ်ႇၶုတ်း မီးၼႃႈတီႈၶုတ်းၵေႃႈ လူဝ်ႇၶုတ်းတိၵ်းတိၵ်းၵူၺ်းၼႃႇ။ မီးၼႃႈတီႈၸႂ်ႉ လူဝ်ႇၸႂ်ႉၵႂႃႇတိၵ်းတိၵ်း။ သိတီႈဝႃႈ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ။ ႁဝ်းလူဝ်ႇလႆႈႁတ်းၸုၼ်ႉ ႁတ်းၽႃႈဝၢင်းၼႆႉ ပေႃးႁဝ်းၵုမ်ႇၵႃႈႁပ်ႉတူဝ်ၵူဝ်တၢႆ ၵူဝ်မၼ်းပဵၼ်ၼၼ်ႉ ၵူဝ်မၼ်းပဵၼ်ၼႆႉ မိူၼ်မီးၶေႃႈသဵမ်လီလီဝႆႉ ႁဝ်းၵေႃႈ ပေႃးၵႂႃႇၶုတ်းဢိတ်းၼိုင်ႈ ႁဝ်းၵူဝ်မၼ်းဝၢင်းဝႃႈ ၵူဝ်မၼ်းယွမ်းဝႃႈ ၵူဝ်မၼ်းႁၢႆဝႃႈ တီႈၵေႃႈ မၼ်းသင်ႇထုၵ်ႇၼႃႇ။ မိူဝ်ႈမီးမၼ်းၵေႃႈ ထုၵ်ႇလီၶုတ်းၵေႃႈ လူဝ်ႇၶုတ်းဢႃႈ။ ဢမ်ႇၸႂ်ႈၵဵပ်းဝႆႉ ႁႂ်ႈၶီႈမဵင်ႈလွၵ်ႇလွၵ်ႇလၢႆလၢႆၼေႃႈ။ တူဝ်ႁဝ်းၵေႃႈ ၼင်ႇၼၼ်ၼင်ႇၵဝ်ႇ ထုၵ်ႇလီဢွၼ် ၶိုဝ်းမၼ်းၼႆႉ လွင်ႈတၢင်းလီၼၼ်ႉၼႆႉ မၼ်းဢမ်ႇလူဝ်ႇၵူဝ် ဢမ်ႇလူဝ်ႇၵၢၼ်ႉ ဢမ်ႇလူဝ်ႇၶၢၼ်ႉ ဢမ်ႇလူဝ်ႇလိုမ်း ဢမ်ႇလူဝ်ႇဢၢႆ ၶတ်းၸႂ်လႆႈႁဵတ်းၵႂႃႇ ယႃႇပေႁၵ်ႉတူဝ်ၵူဝ်တၢႆ ဝႃႈၼၼ်။ ၸွင်ႇဝႃႈ ၼင်ႇႁိုဝ်လႄႈ ႁဝ်းတေဢမ်ႇႁၵ်ႉတူဝ်ၵူဝ်တၢႆ ဝႃႈၼၼ် ၶိုဝ်းႁဝ်းပေႃးႁူႉႁၼ်ပွင်ႇၸႅင်ႈလႅင်းသႂ်ဝႃႈ ဝူၼ်ႉထတ်းသၢင်တူၺ်းလီလီလူး။ ဢဝ်တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းပဵၼ်ၶွင်ႁဝ်းတႄႉႁႃႉ ဢၼ်ႁဝ်းယုမ်ႇယမ်ဝႃႈ မၼ်းပဵၼ်ၶွင်ႁဝ်း ဢၼ်ဝႃႈၼၼ်ႉ တင်ႈတႄႇငဝ်ႈထိုင်ပၢႆ တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းလဵဝ်ၼႆႉ ၸွင်ႇမၼ်းမီးလွင်ႈတၢင်းသၽေႃး လႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်းႁႃႉၼႆ မၼ်းသမ်ႉလႅၵ်ႈလၢႆႈၶၢႆႉၵိူင်းၵႂႃႇ လွင်ႈတၢင်းထဝ်ႈတၢင်းပဵၼ်။ ဢမ်ႇၸႂ်ႈဝႃႈ လႅၵ်ႈလၢႆႈၶၢႆႉ ဢႃႇယုဢသၢၵ်ႈႁဝ်းၼမ်မႃးၼႆလႄႈ ႁဝ်းၼုမ်ႇမႃးၵူႈဝၼ်း ဢမ်ႇၸႂ်ႈ။ ဢသၢၵ်ႈၼမ်မႃးၵေႃႈ ႁူႉဝႃႈထဝ်ႈမႃး၊ ဢသၢၵ်ႈၼမ်မႃးၼႆၵေႃႈ ႁူႉဝႃႈဢၼ်လႂ်ၵေႃႈ ဢမ်ႇမိူၼ်ၵဝ်ႇ။ မၼ်းၵိူင်းၵႂႃႇမူတ်းမူတ်းသဵင်ႈသဵင်ႈ၊ မၼ်းၸၢႆးၵႂႃႇ ၵူႈမိုဝ်ႉၵူႈၶိင်ႇၵူႈၶၢဝ်းယၢမ်း။ ႁူၼႆႉ ဢွၼ်တၢင်းၼႆႉလီမႃး မိူဝ်ႈလဵဝ် ၵွႆးၵွႆးၼူၵ်ႇမႃး။ တႃၼႆႉ မိူဝ်ႈဢွၼ်တၢင်းၼႆႉလီၼႃႇ မိူဝ်ႈလဵဝ် ၵွႆးၵွႆးမူဝ်းမႃး။ ၶဵဝ်ႈၼႆႉ မိူဝ်ႈၼၼ်ႉၼၼ်ႉ တဵမ်မူတ်းၵႂႃႇသဵင်ႈ မိူဝ်ႈလဵဝ်ၼႆႉ ၵွႆးၵွႆးဝၢင်းၵႂႃႇ။ ၼိူဝ်ႉၼင် မိူဝ်ႈၵူႈပွၵ်ႈၼႆႉ ႁၢင်ႈလီႁၢင်ႈငၢမ်း ႁၢင်ႈလဝ်းဝႆႉ မိူဝ်ႈလဵဝ် ၵွႆးၵွႆးႁဵဝ်ႇဢႃႈ။ မိူဝ်ႈၵူႈပွၵ်ႈၼႆႉ လၼ်ႇၵၼ်ၼႃႇ ႁဵတ်းၵၢၼ်ႁဵတ်းသင်ၵေႃႈ ၶႅမ်ႉလႅပ်ႈၼႃႇ ၵႂႃႇဝႆးမႃးဝႆး ဢမ်ႇႁူႉႁိူဝ်ႉ ဢမ်ႇႁူႉမွႆႈ။ ထိုင်ၶႃႈၶၢဝ်းယၢမ်းၼႆႉမႃးၼႆႉ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်း ၼွၼ်းၵေႃႈၶၢင်း ၵိၼ်ၵေႃႈၶၢင်း ၵႂႃႇၵေႃႈၶၢင်း လၢတ်ႈၵေႃႈၶၢင်း ဢုပ်ႇၵေႃႈၶၢင်းၼႆႉ ၼၼ်ႉၼႃႇ။ ဢသၢၵ်ႈၼမ်မႃးၼႆႉ ၸွင်ႇဝႃႈမၼ်းၼုမ်ႇမႃးၵေႃႈ ဢမ်ႇၸႂ်ႈ၊ ဢသၢၵ်ႈၼမ်မႃးၼႆႉ ၸွင်ႇဝႃႈ ပၢႆးယူႇလီၼၼ်ႉ ၵႄႇမႃးၵေႃႈ သမ်ႉဢမ်ႇၸႂ်ႈ။ ဢသၢၵ်ႈၼမ်မႃးၼႆႉ ထၢင်ႇဝႃႈမၼ်းတေႁၢင်ႈလီ ႁၢင်ႈလဝ်း ႁၢင်ႈငၢမ်းမႃး ႁူတေလီ တႃတေလီ ၶဵဝ်ႈတေၶႅမ်ႉမႃးၼႆၵေႃႈ တေၼေႃႇမႃးၼႆၵေႃႈ သမ်ႉဢမ်ႇၸႂ်ႈ။ ဢၼ်လႂ်ၵေႃႈ ပဵၼ်ဢၼ်ၵိူင်းၵႂႃႇ ၵူႈမိုဝ်ႉၵူႈၶိင်ႇၵူႈၶၢဝ်းယၢမ်း။ မၼ်းဢမ်ႇၸႂ်ႈပဵၼ်ၶွင် တီႈဢၼ်ၶႅမ်ႉလႅပ်ႈလီၸိူဝ်ႉလွင်ႈ မၼ်းၵုမ်ႇၵႂႃႇပိူင်ႈၵိူင်း ၵူႈမိုဝ်ႉၵူႈၶိင်ႇၵူႈၶၢဝ်းယၢမ်းၼႆႉ ႁဝ်းသမ်ႉတေထၢင်ႇဝႃႈ ပဵၼ်ၶွင်ႁဝ်းတိၵ်းတိၵ်းၼႆၼႆႉ။ ပေႃးမၼ်းပဵၼ်ၶွင်ႁဝ်းတႄႉၼႆႉ ယႃႇပေမၼ်းထဝ်ႈ ယႃႇပေမၼ်းႁဵဝ်ႇ ႁႂ်ႈမၼ်းလီၵူႈၸိူဝ်ႉၵူႈလွင်ႈ ႁႂ်ႈလၢၼ်ႇၵၼ်ယူႇသေႇသေႇ ယႃႇပေမၼ်းမီးယေႃးၵႃႇတၢင်းၸဵပ်း ယႃႇပေႁႂ်ႈမၼ်းတၢႆ။ ယွၼ်ႉပိူဝ်ႈဝႃႈ မၼ်းပဵၼ်ၶွင်ႁဝ်းၼၼ်ႉၼႃႇ ႁဝ်းၵေႃႈဝူၼ်ႉထတ်းသၢင်တူၺ်းလီလီ ၼႆႉ ၸႂ်ႈတႄႉႁႃႉ ဢမ်ႇၸႂ်ႈတႄႉႁႃႉ ၶိုဝ်းႁဝ်းမေႃယွမ်းႁပ်ႉ သၽႃႇဝပိူင်တႄႉၵူၺ်းၼင်ႇၵဝ်ႇ။ ပေႃးႁဝ်းႁူႉႁၼ်သၽေႃးဝႃႈ ဢေႃႈ မၼ်းဢမ်ႇၸႂ်ႈတူဝ်ၶွင်ႁဝ်းတႄႉလူးၼႆၼႆႉ ဢၼတ်ႉတ ဢၼ်ဝႃႈၼႆႉ မၼ်းဢမ်ႇၸႂ်ႈၶွင်ၵဝ်တႄႉလူးၼႆၼႆႉ တၢၼ်ႇႁဝ်းတေမေႃယွမ်းႁပ်ႉမႃးၼႆႉၵေႃႈ ႁဝ်းၵေႃႈမေႃယွမ်းႁပ်ႉမႃး ဢိတ်းဢိတ်းဢႃႈ။ ဢၼ်ႁဝ်းယွမ်းႁပ်ႉဝႆႉယူႇ ဢိတ်းဢိတ်းယဝ်ႉၼႆႉၵေႃႈ ႁဝ်းၵေႃႈသမ်ႉတေမီးလွင်ႈတၢင်းၶတ်းၸႂ်ယွမ်းႁပ်ႉမႃးၼမ်ၼမ်။ ဢၼ်ႁဝ်းယွမ်းႁပ်ႉမႃးၼမ်ၼမ် ဢၼ်ၼၼ်ႉႁိုဝ်လႄႈ မၼ်းသမ်ႉၼႆႉၼမ်လိူဝ်ၼႆႉထႅင်ႈၼႆၵေႃႈ ႁဝ်းၵေႃႈတေမီးလွင်ႈတၢင်းၶတ်းၸႂ် ထိုင်တီႈထိုင်တၢင်းမႃး။ ၼမ်ႉတွၼ်းၽွၼ်းလီမၼ်းၼႃႇ ပေႃးႁဝ်းပွင်ႇၸႅင်ႈလႅင်းၸႂ် ပေႃးႁဝ်းဢမ်ႇပွင်ႇၸႅင်ႈလႅင်းၸႂ်ၼႆၼႆႉ မၼ်းၵေႃႈႁဝ်းဢမ်ႇပဵၼ်ၸိူင်ႉၼၼ်ၼင်ႇၵဝ်ႇ။ ဢၼ်ၼႆႉ လွင်ႈတၢင်းဢၼ်ႁဝ်းယုမ်ႇယမ်မၵ်းမၼ်ႈဝႃႈပဵၼ်တူဝ်ႁဝ်း ဢၼ်ဝႃႈၼၼ်ႉ မၼ်းသမ်ႉပဵၼ်တူဝ်ႁဝ်းတီႈလႂ်။ ၶိုဝ်းႁဝ်းပေႃးပွင်ႇၸႅင်ႈလႅင်းၸႂ်မၼ်း ႁူႉႁၼ်သၽေႃးမၼ်းလႆႈဝႃႈ ဢေႃႈ တီႈတႄႉၼႆႉ ၶႂ်ႈဝႃႈသိုဝ်ႈ ၶႂ်ႈဝႃႈမၼ်းဢမ်ႇၸႂ်ႈတူဝ်ႁဝ်း မၼ်းပဵၼ်ဢၼတ်ႉတ။ ၸင်ႇဝႃႈႁဝ်းမႃးႁဵတ်းၵၢၼ်တြႃးၼၼ်ႉၼႆႉ ၼႂ်းၶၢဝ်းတၢင်း 2 ၸူဝ်ႈမူင်း 3 ၸူဝ်ႈမူင်းလႄႈသင် ပေႃးႁဝ်းမီးလွင်ႈတၢင်းယုမ်ႇဝႃႈ မၼ်းဢမ်ႇၸႂ်ႈၶွင်ႁဝ်းတႄႉ မၼ်းၶႂ်ႈၸဵပ်း ၶႂ်ႈပူတ်ႇ ၶႂ်ႈမိူၺ်ႈ ၶႂ်ႈၵႅၼ်ႇၵေႃႈ ႁဝ်းဢမ်ႇၽိုၼ်ႉပၼ် ႁဝ်းဢမ်ႇယုၵ်ႉယၢႆႉၶၢႆႉပၼ်မၼ်းၼႆႉ ၼႆၵေႃႈ ၵွပ်ႈပိူဝ်ႈ ပေႃးႁဝ်းပွင်ႇဢဝ်ၼႆၵေႃႈ ႁဝ်းၵေႃႈတေဢမ်ႇၶၢႆႉၼႃႇ။ ပေႃးႁဝ်းဢမ်ႇပွင်ႇၼႆၵေႃႈ ႁဝ်းတေၶိုင်ပွင်ၵၢၼ်တၢၼ်ႇတေၶၢႆႉတေႉတေႉၵႃႈ။ ႁဝ်းတူၺ်းလႆႈတီႈၼၼ်ႈၼႃႇ။ ၸႂ်မၼ်းဢမ်ႇႁပ်ႉၵေႃႈယဝ်ႉ ပဵၼ်ႁိုဝ်ၵေႃႈယဝ်ႉ မၼ်းၶႂ်ႈသင်ႇၶႂ်ႈၸီႉၸိုဝ်ႈၵေႃႈယဝ်ႉ ပေႃးဢမ်ႇပႆႇထိုင်ၶိင်ႇထိုင်ၶၢဝ်းထိုင်ယၢမ်းၼႆ ၵေႃႈဢမ်ႇဢဵၼ်းဢၢၼ်းတႃႇတေၽိုၼ်ႉတီႈၼိုင်ႈမၼ်း ပဵၼ်ႁိုဝ်ၵေႃႈယဝ်ႉ။ ၼႆႉပွင်ႇဝႃႈ မၼ်းပွင်ႇသႂ်လႄႈ မၼ်းၸင်ႇတေယိူၼ်ႉလႆႈ။ ပေႃးဝႃႈမၼ်းပွင်ႇသႂ်ၼႆၼႆႉ ၵမ်းၵေႃႈ ႁႃလွၵ်းလၢႆးတႃႇတေၽိုၼ်ႉယူႇတိၵ်းတိၵ်းဢႃႈ ဢၢၼ်ႇၼပ်ႉၶပ်ႉၵေႃႈဢမ်ႇလႆႈဢႃႈ။ ၵွပ်ႈပိူဝ်ႈမၼ်းပွင်ႇၸႂ် ဢမ်ႇၶဝ်ႈၸႂ် ဢမ်ႇမီးယေႃးၼိသေႃးမၼသိၵႃႇရ ဢမ်ႇၶဝ်ႈၸႂ်လွင်ႈဢၼတ်ႉတၼႆႉ မၼ်းပဵၼ်ဢႃႈ။ ပေႃးဝႃႈမၼ်းၶဝ်ႈၸႂ်လွင်ႈဢၼတ်ႉတၼႆႉ မၼ်းတေဢမ်ႇပဵၼ်။ ဢၼ်ၼႆႉၵေႃႈ ၶိုဝ်းႁဝ်းထတ်းတူၺ်းတူၺ်းၼႆၵေႃႈ ႁူႉဢႃႈ။ ၵၢၼ်တီႈႁဝ်းဝူၼ်ႉဝၢင်းဢၼတ်ႉတၼၼ်ႉ မၼ်းထတ်းလႆႈၵမ်းလဵဝ် မိူဝ်ႈလႂ်မိူဝ်ႈၼၼ်ႉၵမ်းလဵဝ်ဢႃႈ။ မၼ်းဢမ်ႇၸႂ်ႈဝႃႈ လူဝ်ႇပႂ်ႉၶိင်ႇၶႃႈၶၢဝ်းယၢမ်း ပဵၼ်ဝၼ်းပဵၼ်ဝူင်ႈ ပဵၼ်လိူၼ်ပဵၼ်ပီ ဢမ်ႇၸႂ်ႈ။ ႁဵတ်းမိူဝ်ႈလႂ်ၵေႃႈ တိုၼ်းပွင်ႇၸႂ်မိူဝ်ႈၼၼ်ႉၼႃႇ။ ပေႃးႁဝ်းမႃးထတ်းတူၺ်းၼႂ်းတူဝ်ၼႂ်းၸႂ်ၼႆႉ ၵေႃႈၼႆ သွင်မႃးၼႆႉ လွင်ႈၸႂ်ၼႆႉ သမ်ႉလိုၵ်ႉလိူဝ်လွင်ႈတူဝ်ၼၼ်ႉဢႃႈ။ ၸႂ်ၼႆႉ မၼ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ်ဢႃႈ။ ပေႃးၼင်ႈၵႂႃႇ ငုတ်းငိတ်းယူႇ ယၢပ်ႇၶိုၼ်ႈၶၼ်ႈၶၢၼ်ၸႂ် ၸႂ်ၸႃႉၸႅင်ႈလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင် ၵမ်းၵေႃႈ ပိဝ်ၵႂႃႇၵႃႈဝႃႈၵႃႈပဵၼ် ဢမ်ႇမီးၶွပ်ႇ ဢမ်ႇမီးလႅၼ်။ တီႈဢၼ်မၼ်းၽွင်ႈပိဝ်ၵႂႃႇတၢင်းလင်ပူၼ်ႉမႃးၼၼ်ႉ မၼ်းမိူၼ်ၼင်ႇႁိုဝ်ၼႆ ဢၼ်ၼႆႉ ပေႃးႁဝ်းဝူၼ်ႉလွင်ႈတၢင်းၸႂ်ပိဝ်ၼၼ်ႉၼႆၵေႃႈ ဢဝ်ၺၢၼ်ႇပိင်ႇၺႃႇငၢပ်ႈၸွမ်း ဢဝ်သမ်ႇမႃႇသင်ႇၵပ်ႉပ ဝူၼ်ႉထတ်းသၢင်ၸွမ်း သမ်ႇမႃႇတိတ်ႉထိ လွင်ႈတၢင်းႁၼ်ၼၼ်ႉ ႁၼ်ဢၼ်မၢၼ်ႇမႅၼ်ႈ ႁၼ်ဢၼ်မၢၼ်ႇမႅၼ်ႈၼႆႉ ႁၼ်သိုဝ်ႈလႃႈ ႁၼ်ဝႃႈၸႂ်မိူဝ်ႈလဵဝ်ၼႆႉ မၼ်းပဵၼ်သင်ယူႇ ၼႆႉ ပွင်ႇဝႃႈႁၼ်ဢၼ်မၢၼ်ႇမႅၼ်ႈ မၼ်းႁၼ်ယူႇ မၼ်းဝူၼ်ႉယူႇလႄႈ သင်သမ်ႉဢမ်ႇႁၼ်၊ မၼ်းႁၼ်ယူႇလႄႈ သင်သမ်ႉဢမ်ႇဝူၼ်ႉၼႆ ပွင်ႇဝႃႈ မၼ်းပႆႇဝႃႈပဵၼ်ဢၼ်ႁၼ်မၢၼ်ႇမႅၼ်ႈတိူဝ်ႉ၊ ဢမ်ႇပႆႇဝႃႈပဵၼ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပတိူဝ်ႉ။ ပေႃးမၼ်းႁၼ်မၢၼ်ႇမႅၼ်ႈၼႆ ၸႂ်မၼ်းပဵၼ်သင်ၵေႃႈ ၶိုဝ်းႁူႉႁၼ်တၼ်းၸွမ်းၸႂ်တီႈမၼ်းပဵၼ်ယူႇ။ မၼ်းၽူင်ႉပိဝ်တၢင်းလင်ၵေႃႈ ႁူႉဝႃႈမၼ်းၽူင်ႉပိဝ်တၢင်းလင်ယူႇ။ လွင်ႈတၢင်းႁၼ်မၢၼ်ႇမႅၼ်ႈၼႆႉ တေလႆႈႁၼ်မိူဝ်ႈမၼ်းပဵၼ်ယူႇ။ မၼ်းပိဝ်ယူႇတၢင်းလင်ၵေႃႈ တၢင်းလင်ၼႆႉ ၸွင်ႇမၼ်းမီးဢၵျူဝ်းသင်ၼႄ။ မိူဝ်ႈဢၼ်တူဝ်ၵႂႃႇႁၼ်သၽႃႇဝတီႈမၼ်း ၸႂ်ပိဝ်ယူႇၼၼ်ႉ မၼ်းပဵၼ်သမ်ႇမႃႇတိတ်ႉထိ။ လွင်ႈတၢင်းဝူၼ်ႉထတ်းသၢင်ၼႆႉ မၼ်းပဵၼ်သမ်ႇမႃႇသင်ႇၵပ်ႉပ။ သမ်ႇမႃႇတိတ်ႉထိ ဢၼ်မၼ်းႁၼ်ယူႇၼႂ်းပၸ်ႉၸုပၼ်ႇ တီႈဢၼ်မၼ်းၸႂ်ဝူၼ်ႉယူႇမိူဝ်ႈလဵဝ်ၼႆႉ ဝူၼ်ႉၵႂႃႇတၢင်းလင် ႁၼ်ဝႃႈမၼ်းဝူၼ်ႉၵႂႃႇတၢင်းလင်။ ၵေႃႈၼႆ သမ်ႇမႃႇသင်ႇၵပ်ႉပ လွင်ႈတၢင်းဝူၼ်ႉမၢၼ်ႇမႅၼ်ႈ သမ်ႉဝႃႈ တၢင်းလင်ပူၼ်ႉမႃးၼႆႉ မၼ်းဢမ်ႇဢဝ်ၶိုၼ်းလႆႈၵူၺ်းၼႆ တေၵႂႃႇဝူၼ်ႉယၢင်ႇတိၵ်းတိၵ်းလႃႈ။ တၢင်းလင်ၼၼ်ႉ ၸွင်ႇမၼ်းမီးဢၵျူဝ်းသင်ၵေႃႈႁႃႉ၊ ပေႃးမီးဢၵျူဝ်းယဝ်ႉၼႆ မၼ်းပဵၼ်လွင်ႈတၢင်းလင်ၼႆႉ မၼ်းသုတ်းယဝ်ႉလူးၼႆ တေဢဝ်ၶိုၼ်းလႆႈၵေႃႈဢမ်ႇၸႂ်ႈၼႆ။ ဢၼ်ၼႆႉ လွင်ႈတၢင်းဝူၼ်ႉမၢၼ်ႇမႅၼ်ႈၼၼ်ႉ ၸွင်ႇဝႃႈႁၼ်လႄႈဝူၼ်ႉၼႆႉ မၼ်းတိုၼ်းၵိုၵ်းၸွမ်း တေလႆႈၵိုၵ်းၸွမ်းၵၼ်သေႇသေႇ။ ၵေႃႈၼႆ မၼ်းဝူၼ်ႉတၢင်းလင် မၼ်းပေႉဝူၼ်ႉယဝ်ႉၼႆၼႆႉ မဵဝ်းတီႈၶိုဝ်းမၼ်းယူႇၼိမ်ၼိမ် မၼ်းတိုၼ်းမႃးယူႇလႆႈၸႂ်ၼႆႉ မၼ်းပဵၼ်ၽိင်ႈထုင်းမၼ်းၼႃႇ။ ၵေႃႈၼႆ ပေႃးမၼ်းဝူၼ်ႉတၢင်းလင်ၼႆၵေႃႈ ဝူၼ်ႉတၢင်းၼႃႈ လွင်ႈမိူဝ်ႈၽုၵ်ႈၼႆႉသင် လွင်ႈဝူင်ႈတီႈမႃးၼႆႉသင် လိူၼ်တီႈမႃး ပီတီႈမႃးၼႆႉသင် ၸိူဝ်းၼႆႉ မၼ်းဝူၼ်ႉၵႂႃႇတၢင်းၼႃႈ။ မၼ်းၶႂ်ႈဝူၼ်ႉၵေႃႈ ပွႆႇမၼ်းဝူၼ်ႉၼႆ မၼ်းပဵၼ်သင်။ ၵူၺ်းၵႃႈ လွင်ႈတၢင်းသမ်ႇမႃႇတိတ်ႉထိၼႆႉ ႁူႉဝႃႈမၼ်းဝူၼ်ႉ မၼ်းဝူၼ်ႉလွင်ႈတၢင်းၼႃႈ။ လွင်ႈတၢင်းသမ်ႇမႃႇတိတ်ႉထိၼႆႉ ႁူႉဝႃႈမၼ်းဝူၼ်ႉလွင်ႈတၢင်းၼႃႈ။ လွင်ႈတၢင်းသမ်ႇမႃႇသင်ႇၵပ်ႉပ လွင်ႈတၢင်းဝူၼ်ႉမၢၼ်ႇမႅၼ်ႈၼၼ်ႉ တၢင်းၼႃႈၼၼ်ႉ မၼ်း ၽႂ်တေလၢမ်းလႆႈၵေႃႈဢမ်ႇၸႂ်ႈ။ သမ်ႉတေမီးဢၵျူဝ်းသင်ၼၼ်ႉ တၢင်းၼႃႈၼၼ်ႉ မၼ်းတေႁူႉသင် တေပွင်ႇသင် မိူၼ်ၼင်ႇၵူၼ်းၼွၼ်းလပ်းဝႆႉႁိုဝ် တၢင်းၼႃႈၼၼ်ႉ မၼ်းတေၵႂႃႇလၢမ်းသင်တၢင်းၼႃႈ။ ဢၼ်မေႃဝူၼ်ႉထတ်းသၢင်ၸိူင်ႉၼၼ်ၼၼ်ႉ ႁွင်ႉဝႃႈ တၢင်းဝူၼ်ႉဢၼ်မၢၼ်ႇမႅၼ်ႈဝႃႈ။ မၼ်းဢုပ်ႉပိူင်ႇလႆႈၼႆၼႃႇ။ ၸႂ်တီႈမၼ်းပဵၼ်ယူႇၸိူင်ႉၼၼ်ၼၼ်ႉ မၼ်းပဵၼ်ဢၼတ်ႉတၵူၺ်းၼႆ။ လွင်ႈတၢင်းသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ မၼ်းတိုၼ်းပဵၼ်ၵိုၵ်းၵၼ်ၼႆ ၵူႈၵၼ်ၵႂႃႇတိၵ်းတိၵ်းဢႃႈ။ ၵေႃႈၼႆ သမ်ႉယူႇယူႇ မၢင်ပွၵ်ႈႁၼ်ယူႇ သမ်ႉဝူၼ်ႉ၊ မၢင်ပွၵ်ႈဝူၼ်ႉယူႇ သမ်ႉႁၼ်။ မၼ်းသမ်ႉမိူၼ်သင်ဢႃႈ ပေႃးပဵၼ်ၼၼ်ၼႃႇ ႁၼ်ယူႇၼႃႇ ၵူၺ်းၵႃႈသမ်ႉဝူၼ်ႉ။ ၵေႃႈၼႆ ဝူၼ်ႉယူႇ သမ်ႉႁၼ် မၼ်းမိူၼ်ၵူၼ်းတႃမွတ်ႇဝႃႈ။ တီႈလဵဝ်မၼ်းဝူၼ်ႉ ဝူၼ်ႉ ဝူၼ်ႉ ဝူၼ်ႉၵႂႃႇတိၵ်းတိၵ်းၼႃႇ။ ႁဝ်းဝႃႈၵူၼ်းတႃမွတ်ႇၼႆႉ မိူၼ်ႁိုဝ်လႃႇ။ မၼ်းၵေႃႈလၢမ်းဝူၼ်ႉၵႂႃႇၼၼ်ႉၼႃႇ။ ပေႃးလမ်သမ်ႉဝႃႈၶဵဝ် ပေႃးၶဵဝ်သမ်ႉဝႃႈလမ်။ မိူၼ်ၼင်ႇမၼ်းမႃးသိုဝ်ႈၼႃႈႁဝ်းၼၼ်ႉၼႃႇ မၼ်းပဵၼ်သီၶၢဝ်မႃး။ ႁဝ်းသမ်ႉၵႂႃႇဝူၼ်ႉသီလမ် သီလမ် သီလမ် တိၵ်းတိၵ်းၼၼ်ႉၼႃႇ။ မၼ်းၵေႃႈၽၢၼ်ႇႁဝ်းၵႂႃႇ ၵမ်းသီၶၢဝ် ၵမ်းသီၶဵဝ် ၵမ်းသီၶွင်ႇ ၸိူဝ်းၼႆႉ။ ႁဝ်းၵေႃႈဝႃႈသီလမ် သီလမ် တိၵ်းတိၵ်း ဢၼတ်ႉတ ဝႃႈၼၼ် မၼ်းမိူၼ်ၼၼ်ဝႃႈ။ ဝူၼ်ႉယူႇၵူၺ်းၵႃႈ မၼ်းဢမ်ႇႁၼ်ဝႃႈ။ ၵမ်းၼႆႉႁၼ်ယူႇ ၵမ်းၼႆႉသီၶၢဝ်မႃးၵေႃႈႁၼ်ယူႇ၊ သီၶဵဝ်မႃးၵေႃႈႁၼ်ယူႇ၊ သီသူမ်ႈမႃးၵေႃႈႁၼ်ယူႇ၊ သီလမ်မႃးၵေႃႈႁၼ်ယူႇ၊ ႁၼ်ၸိူင်ႉၼၼ်ၵူၺ်း ၵူၺ်းၵႃႈသမ်ႉဢမ်ႇဝူၼ်ႉ။ မၼ်းၵေႃႈဢမ်ႇပိူင်ႈမိူၼ်ၼင်ႇၵူၼ်းတႃမွတ်ႇလႄႈၼၼ်ႉ။ ႁၼ်ယူႇ သမ်ႉဢမ်ႇမီးပၢႆးဝူၼ်ႉ၊ ဝူၼ်ႉယူႇ သမ်ႉဢမ်ႇမီးဢၼ်ႁၼ်၊ ဢမ်ႇပိူင်ႈမိူၼ်ၼင်ႇၵူၼ်းတႃမွတ်ႇဝႃႈ။ ၵမ်းၼႆႉ တီႈဢၼ်မၼ်းၽွင်ႉၽွင်ႉပိဝ်ပိဝ် ၵႃႈဝႃႈၵႃႈပဵၼ်ၼၼ်ႉလူးၼႆ ယွၼ်ႉပိူဝ်ႈသင်လႄႈ ၸႂ်ၼႆႉ ပေႃးပဵၼ်တၢၼ်ႇၼႆႉတၢၼ်ႇလိူဝ်။ ဢၼ်ၼႆႉ တီႈႁုပ်ႈၸူႉႁူဝ်မၼ်း ဢၼ်ဝႃႈၼၼ်ႉ၊ ႁုပ်ႈၸူႉႁူဝ်မၼ်း မူတ်းသဵင်ႈသဵင်ႈ ဢၼ်ဝႃႈၼၼ်ႉ၊ ႁုပ်ႈၸူႉႁူဝ်ၸႂ် ဢၼ်ဝႃႈၼၼ်ႉ။ ယွၼ်ႉပိူဝ်ႈသင်လႄႈ ၸႂ်ပေႃးပဵၼ်တၢၼ်ႇၼႆႉတၢၼ်ႇလိူဝ်။ တီႈယူႇမီးၶွပ်ႇမီးလႅၼ် ပေႃးဢမ်ႇတၼ်းမၼ်းလႆႈဢႃႈ၊ ပေႃးဢမ်ႇဝူၼ်ႉတၼ်းမၼ်းလႆႈဢႃႈ၊ ဢၼ်ႁဝ်းၵႆႉဝႃႈၼၼ်ႉ ဢၼ်ႁဝ်းၵႆႉၺႃးၼၼ်ႉ ယွၼ်ႉပိူဝ်ႈသင်လႄႈ ၸႂ်မၼ်းပဵၼ်တၢၼ်ႇၼႆႉတၢၼ်ႇလိူဝ်။ တီႈတႄႉၼႆႉ ဢဝ်ၸႂ်လိုၵ်ႉလိုၵ်ႉ ႁဝ်းဝႃႈတႄႉ ႁဝ်းၶႂ်ႈတၼ်းမၼ်းၼႃႇ၊ ႁဝ်းၶႂ်ႈႁူၼ်ႉ။ တီႈတႄႉ မၢင်ၽွင်ႈမၢင်ပွၵ်ႈၼႆႉ ဢၼ်ႁဝ်းၶႂ်ႈတၼ်းမၼ်းၼႆႉၵေႃႈ မၼ်းပဵၼ်ဢတ်ႉတ ဝႃႈၵေႃႈ ဢုပ်ႉပိူင်ႇလႆႈၼင်ႇၵဝ်ႇၼၼ်ႉ။ တီႈတႄႉ မၼ်းဢုပ်ႉပိူင်ႇလႆႈလူး။ တီႈတႄႉ ၵမ်းလိုၼ်းသုတ်းမႃးၼႆႉ တီႈၸႂ်ဢၼ်ၽူင်ႉၽူင်ႉပိဝ်ပိဝ် ယွၼ်ႉပိူဝ်ႈသင်လႃႇ၊ ယွၼ်ႉပိူဝ်ႈဝႃႈ ၸႂ်ၼၼ်ႉၵေႃႈ ဢမ်ႇၸႂ်ႈၶွင်ႁဝ်းၼင်ႇၵဝ်ႇ။ မိူဝ်ႈဢမ်ႇပႆႇႁူႉၸၵ်းဢၼ်ၼႆႉၼႆႉ ႁဝ်းၸင်ႇတိုၵ်ႉဝႃႈ ပဵၼ်ၸႂ်ႁဝ်းယူႇ။ မိူၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉ မၼ်းဝူၼ်ႉတၢင်းလင်ၵေႃႈႁူႉဝႃႈ မၼ်းဝူၼ်ႉတၢင်းလင်၊ မၼ်းဝူၼ်ႉတၢင်းၼႃႈၵေႃႈႁူႉဝႃႈ မၼ်းဝူၼ်ႉတၢင်းၼႃႈ၊ ဢၼ်မၼ်းဝူၼ်ႉသင် ဢၼ်မၼ်းဝူၼ်ႉယူႇၼႆသင်ၵေႃႈႁူႉဝႃႈ မၼ်းဝူၼ်ႉၼႆ ဝူၼ်ႉၼႆသင်ၸိူဝ်းၼႆႉ။ မၢင်ၽွင်ႈမၢင်ပွၵ်ႈၼႆႉ ပေႃးမၼ်းမႃးၶိုၼ်းထၢမ်ဝႃႈ ယွၼ်ႉပိူဝ်ႈသင်လႄႈပဵၼ်ၼႆၼႆၼႆႉ မၼ်းယင်းတိုၵ်ႉထၢမ်ဝႃႈ ၸႂ်ၼႆႉ ၵဝ်ဢုပ်ႉပိူင်ႇလႆႈႁိုဝ်ၼၼ်ႉ။ ထိုင်တီႈမၼ်းဢုပ်ႉပိူင်ႇၽွင်းငမ်းမၼ်းလႆႈၼႆႉ ဢလူဝ်း ပေႃးပဵၼ်တၢၼ်ႇၼႆႉတၢၼ်ႇလိူဝ်ၼႆႉ မီးပဵၼ်လၢႆဢၼ်ၵေႃႈဢမ်ႇႁူႉ ၸႂ်ၼႆႉ ပေႉၽူင်ႉပေႉပိဝ် ပေႃးဢမ်ႇဢၢၼ်ႇၼပ်ႉၶဝ်ႈလႆႈဢႃႈ ယွၼ်ႉပိူဝ်ႈသင်လႄႈပဵၼ်ၼႆလႃႇၼႆၼႆႉ။ မိူဝ်ႈၼၼ်ႉၼႃႇ မၼ်းထိုင်တီႈႁူႉတူဝ်ဝႃႈ ယွၼ်ႉပိူဝ်ႈဝႃႈ ၸႂ်ၼၼ်ႉၵေႃႈ ဢမ်ႇၸႂ်ႈၶွင်ႁဝ်းၼင်ႇၵဝ်ႇၼၼ်ႉၼႃႇ မၼ်းထိုင်တီႈပဵၼ်ၼႆ။ မၼ်းဢုပ်ႉပိူင်ႇလႆႈ ဢၼတ်ႉတ။ သင်ဝႃႈမၼ်းမီးၶေႃႈထၢမ်မႃး ပေႃးပဵၼ်ၼႆၼႆႉ ၶႂ်ႈမၼ်းၼိမ်ၼႆလႆႈယူႇႁႃႉ။ မၼ်းပဵၼ်သင်ႁႃႉ မၼ်းမီးၼမ်ၵေႃႈ ၶႂ်ႈမၼ်းမီးၵႄႇ၊ မၼ်းမီးၵႄႇ ၶႂ်ႈမၼ်းမီးဢၼ်ၼိုင်ႈဢၼ်လဵဝ်။ တႃႇတေႁဵတ်းႁႂ်ႈမၼ်းၼိမ်ၸူဝ်ႈၵႅပ်ႉၸူဝ်ႈၶၢဝ်းၼႆႉ တေပဵၼ်လႆႈယူႇႁႃႉၼႆ ပဵၼ်လႆႈယူႇ။ တေလႆႈႁၼ်ၸဵပ်းႁၼ်တုၵ်ႉၶၼၼ်ႉၼႃႇ ႁဝ်းမႃးၼင်ႈမိူဝ်ႈလဵဝ်ၼႆႉ တီႈတႄႇသုတ်းမၼ်း ႁဝ်းၼင်ႈ 2 ၸူဝ်ႈမူင်းၼႆႉ ၵေႃႈပိူဝ်ႈၶႂ်ႈၸႂ်ၼိမ်ဢႃႈ။ ပေႃးမၼ်းႁၼ်ၸဵပ်းမႃး ၸႂ်မၼ်းၸင်ႇၼိမ်ၼိမ်လူး။ ပေႃးဢမ်ႇပႆႇၸဵပ်းၼႆ ၸႂ်ၼႆႉပိဝ်ဢႃႈ။ ပေႃးဢမ်ႇပိဝ်ၵေႃႈ ၼွၼ်းလပ်းၼၼ်ႉၼႃႇ၊ ပေႃးပိဝ်ၵေႃႈ ၸႂ်ပိဝ်ၼၼ်ႉၼႃႇ။ တႄႇပေႃးမၼ်းၸဵပ်းမႃးယဝ်ႉၼႆၵေႃႈ ၸႂ်ၼႆႉ ဢမ်ႇၵႂႃႇတၢင်းလႂ်ဢႃႈ၊ မၼ်းမႃးတီႈၼႆႈသဵင်ႈသဵင်ႈဢႃႈ။ တႃႇတေႁဵတ်းႁႂ်ႈမၼ်းၼိမ်ၼႆႉ ၸၢင်ႈႁဵတ်းလႆႈယူႇ။ ၼိမ်ၸူဝ်ႈၵႅပ်ႉၸူဝ်ႈၶၢဝ်း မၼ်းဝႃႈၼၼ်၊ ၼိမ်တႄႉတႄႉတႄႉ ဢမ်ႇဝႃႈၼႃႇ။ တီႈတႄႉမၼ်းၼႆႉၵေႃႈ ၶႂ်ႈႁူႉဢၼ်ပွင်ႇၸႅင်ႈလႅင်းသႂ်ဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၸႂ်ၵဝ်ၼင်ႇၵဝ်ႇ ဢၼတ်ႉတ။ ၵမ်းၼႆႉ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ လီလူႇလူႇ ဢမ်ႇလီလူႇလူႇ။ ဢၼ်ၼႆႉ မၼ်းပဵၼ်ၽိင်ႈထုင်းၶွင်ဝေႇတၼႃႇ။ ၵွပ်ႈပိူဝ်ႈပိုင်ႈဢိင်လိူဝ်သေ တူဝ်လႄႈၸႂ် ပိုင်ႈဢိင်လိူဝ်သေ ရုပ်ႈလႄႈၼၢမ်ႇၼႆႉ မၼ်းၸင်ႇလႆႈၵိူတ်ႇဝေႇတၼႃႇၼင်ႇၵဝ်ႇ။ ၵူၺ်းၵႃႈ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ ဢၼ်ပျေႃႇဢၼ်မူၼ်ႈသိူဝ်းၼၼ်ႉ ၵေႃႉလႂ်ၵေႃႈၸူမ်း ၵေႃႉလႂ်ၶႂ်ႈႁႃ ၵေႃႉလႂ်ၵေႃႈၶႂ်ႈလႆႈ ယူႇဝၢၼ်ႈလႂ်မိူင်းလႂ် ယူႇၸွၵ်းလႂ်ၸဵင်ႇလႂ်ၵေႃႈ သွၵ်ႈႁႃ မၼ်းမိူၼ်ၼင်ႇၼမ်ႉလႆလွင်ႈၸွမ်းၼမ်ႉ။ တၢင်းပျေႃႇတၢင်းမူၼ်ႈတႄႉတႄႉၼႆႉ တီႈတႄႉမၼ်းၼႆႉ ႁႃၵေႃႈပိူဝ်ႈ တွင်ႉၵေႃႈပိူဝ်ႈသႆႈ ႁႃၵေႃႈပိူဝ်ႈ တူဝ်ၵေႃႈပိူဝ်ႈ ဢႃႇႁႃႇရ တင်းတူဝ်တင်းၸႂ်ၵူၺ်းၼင်ႇၵဝ်ႇ။ ပေႃးတေဝႃႈ ဢႃႇႁႃႇရ တင်းၸႂ်ၼႆႉၵေႃႈ ဢမ်ႇပႆႇၸႂ်ႈ။ ႁႃပိူဝ်ႈတွင်ႉပိူဝ်ႈသႆႈ ႁႃပိူဝ်ႈၵိၼ် ပိူဝ်ႈယူႇပိူဝ်ႈၼွၼ်းၵႂႃႇ ၸိူင်ႉၼၼ်ၵူၺ်း။ သတ်ႉတဝႃႇၵေႃႈ မိူၼ်ၼၼ်ၼႃႇ။ ပေႃးတွင်ႉမႆႈမႃးၵေႃႈ လူဝ်ႇႁႃ၊ ၵူၼ်းႁဝ်းၵေႃႈ မိူၼ်ၼၼ်ၼႃႇ၊ ႁႃပိူဝ်ႈလူဝ်ႇယူႇ လူဝ်ႇၼုင်ႈ လူဝ်ႇဝႆ ၵႃႈၼၼ်ႉၼႆႉ။ ဢၼ်ပျေႃႇမူၼ်ႈသိူဝ်းမႃးၼႆႉ ထမ်ႇမတႃႇၶွင်လေႃးၵၼႆႉ ထမ်ႇမတႃႇၶွင်လေႃးၵၼႆႉဝႃႈၼၼ်ႉ ၵေႃႉလႂ်ၵေႃႈ ၸိူဝ်းၵႂႃႇ ၶႂ်ႈထူပ်းၶႂ်ႈၺႃး။ ထၢင်ႇဝႃႈ မၼ်းတေယူႇၸွမ်းႁဝ်းသေႇသေႇ တီႈတႄႉ မၼ်းယူႇၸူဝ်ႈၵႅပ်ႉၸူဝ်ႈၶၢဝ်းၵၼ်ၼႃႇ။ ပေႃးယဝ်ႉၵေႃႈ ႁၢႆပႅတ်ႈ သမ်ႉလူဝ်ႇၵႂႃႇတုၵ်ႉၶ လူဝ်ႇႁႃထႅင်ႈ။ ဢၼ်ပျေႃႇၼႆႉ သမ်ႉႁၢႆတီႈတႄႉၼႆႉ မၼ်းသမ်ႉ ပေႃးမၼ်းၵိုတ်းလႆႈၵေႃႈ ပိူၼ်ႈလူဝ်ႇႁဵတ်းၵၢၼ်ၼႆႉၼႃႇ။ လူဝ်ႇႁဵတ်းၵၢၼ်ႁဵတ်းငၢၼ်းၼႆဝႃႈ ပေႃးမၼ်းပဵၼ်ပျေႃႇဝႆႉတႄႉ ၵွပ်ႈပိူဝ်ႈမၼ်းပဵၼ်ၼၼ်ၼႃႇ ပေႃးဢမ်ႇႁဵတ်းၵေႃႈ ဢိုပ်းဢႃႈ မိူဝ်ႈၵိၼ် မိူဝ်ႈလႄႇ မိူဝ်ႈၵႂႃႇ ၵႆႉပျေႃႇ။ ပေႃးငိုၼ်းမူတ်း ၶူဝ်းမူတ်းမႃးၵေႃႈ သမ်ႉလူဝ်ႇႁႃၼႃႇ။ မိူဝ်ႈမီးတႄႉၵေႃႈ ၸၢႆႇ ၸၢႆႇႁႃၵေႃႈသဵင်ႈဢႃႈ။ ၼႆႉမၼ်းပဵၼ်ဢၼ်ပျေႃႇမူၼ်ႈသိူဝ်းၼၼ်ႉ မၼ်းသမ်ႉလူဝ်ႇႁဵတ်းလူဝ်ႇႁႃလႆႈမႃးလူး။ ၵမ်ႈၼမ်ၼႆႉ ၼႂ်းလေႃးၵၼႆႉ ပေႃးမီးငိုၼ်းမီးၶမ်း မီးဢူဝ်းၸႂ်တၼႃႇ ၸင်ႇတေဝႃႈပျေႃႇလူး။ ပေႃးဢမ်ႇမီးၼႆ သမ်ႉဢမ်ႇပျေႃႇၼႃႇ။ မၼ်းသမ်ႉလႆႈမႃးလူး ၶွင်လၢႆလၢႆလူး။ မၢင်ပွၵ်ႈၵေႃႈ ဢဝ်ဝႃႇဢဝ်ႁႅင်းၸဝ်ႈၵဝ်ႇလႆႈမႃး၊ မၢင်ပွၵ်ႈၵေႃႈ ၵႂႃႇၽိတ်းသိၼ်ၽိတ်းထမ်းလႆႈမႃး၊ မၢင်ပွၵ်ႈၵေႃႈ လၵ်ႉၵႂႃႇၸူၼ်ပိူၼ်ႈလႆႈမႃး ၸိူင်ႉၼႆ။ ပျေႃႇမၼ်းမီးလၢႆၸိူဝ်ႉၼႃႇ။ ၼိပ်ႉၸၢၵ်ႈပိူၼ်ႈလႆႈပျေႃႇပိူင်ၼိုင်ႈ၊ ၼိပ်ႉၸၢၵ်ႈတူဝ်ၸဝ်ႈၵဝ်ႇလႆႈပျေႃႇပိူင်ၼိုင်ႈ။ ၸင်ႇဝႃႈ ဢၼ်တုၵ်ႉၶ ယႃႇၽိုတ်ႇၽၢၼ်ၸႂ်ၼႆႉ ၵေႃႉလႂ်ၵေႃႈ ၵူဝ် ဢမ်ႇၶႂ်ႈထူပ်းၶႂ်ႈၺႃးလူး။ ၵူၺ်းၵႃႈ ဢမ်ႇၶႂ်ႈထူပ်းၶႂ်ႈၺႃးသေတႃႉၼႆၵေႃႈ ၵႃႈတေလႆႈ ၶၢမ်ႇလွင်ႈတၢင်းတုၵ်ႉၶ။ လူဝ်ႇႁဵတ်းၵၢၼ်ႁဵတ်းငၢၼ်း လူဝ်ႇႁိူဝ်ႉလူဝ်ႇမွႆႈၸိူင်ႉၼႆ၊ လူဝ်ႇၶုတ်းလူဝ်ႇၶႄႇ လူဝ်ႇႁဵတ်းလူဝ်ႇသၢင်ႈၸိူင်ႉၼႆ ၵေႃႈမၼ်းၵေႃႈပဵၼ်တုၵ်ႉၶၼႃႇ။ ပေႃးလႆႈ လႆႈၶႆႈပေႃးယွႆႉ ထုၵ်ႇၺႃးပိူၼ်ႈလႃႇ ပိူၼ်ႈထႃႈ ပိူၼ်ႈပွင်ႉ ၸိူင်ႉၼႆ ၵွပ်ႈပိူဝ်ႈတုၵ်ႉၶ ယွၼ်ႉပိူဝ်ႈတုၵ်ႉၶလႄႈ ၶႂ်ႈလႆႈသုၶ ၸင်ႇတေတုၵ်ႉၶ။ ၸိူဝ်းၵေႃႈ ၵႃႈတေလႆႈႁဵတ်းဢႃႈ။ ၵွပ်ႈပိူဝ်ႈၶႂ်ႈပူၼ်ႉတၢင်းတုၵ်ႉၶ ၼင်ႇႁိုဝ်လႄႈတေ သုၶ ၼင်ႇႁိုဝ်လႄႈတေလႆႈမၢၵ်ႈမီးလီပဵၼ်ၼႆၼႆႉၵေႃႈ ဢဝ်ၶၢမ်ႇ ဢဝ်တူဝ် ဢဝ်ၸႂ် ဢဝ်သၢၵ်ႈလႅၵ်ႈမႃး။ တႄႉၵူၼ်းႁဝ်းၼႆႉ ထမ်ႇမတႃႇမၼ်းပဵၼ်ၸိူင်ႉၼၼ်ၼႃႇ။ ၵမ်းၼႆႉ ဢၼ်ထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ ဢၼ်ပျေႃႇမူၼ်ႈသိူဝ်းၼၼ်ႉၼႆႉ ယႃႇပေၼႅတ်ႈၸူမ်းၼႆႉ မၼ်းယူႇၸွမ်းႁဝ်းလႆႈသေႇသေႇ။ ၵူၼ်းႁဝ်းပေႃးႁူႉၸိူင်ႉၼႆၵေႃႈလီယူႇ၊ မၼ်းဢမ်ႇလူင်တူဝ်လိုမ်းၶိင်း၊ ဢမ်ႇယူႇၸရိူဝ်ႈၸရႃႇ။ တေၶတ်းၸႂ်ဝႃႈ ဢၼ်လႂ်မၼ်းလီ ဢၼ်လႂ်မၼ်းဢမ်ႇလီ၊ ဢၼ်လႂ်မၼ်းၽိတ်း ဢၼ်လႂ်မၼ်းမၢၼ်ႇ။ ၵူၼ်းႁဝ်းပေႃးပွင်ႇၸႅင်ႈလႅင်းသႂ်ဝႃႈ ဢၼ်ပျေႃႇဢၼ်မူၼ်ႈၼၼ်ႉၼႆၵေႃႈ ယႃႇပေၼႅတ်ႈၸူမ်းၸႂ်၊ မၼ်းယူႇၸွမ်းႁဝ်းလႆႈသေႇသေႇၼႃႇၼႆ။ ဢၼ်တုၵ်ႉၶၼၼ်ႉၼႆၵေႃႈ ယႃႇပေၵိုင်ႉၵၢင်ႉၵူဝ်ၸႂ်၊ ၼၼ်ႉၵေႃႈ မၼ်းယူႇၸွမ်းႁဝ်းလႆႈသေႇသေႇၼႃႇၼႆ။ ၸင်ႇဝႃႈ တႃႇတေႁူႉဢၼ်ပွင်ႇၸႅင်ႈလႅင်းသႂ်ၼႆၵူၺ်းၵေႃႈ ပေႃးဢမ်ႇမႃးႁဵတ်းတြႃး ဢမ်ႇမႃးၵျၢင်ႉတြႃး ဢမ်ႇမႃးထူပ်းတြႃးၼႆၵေႃႈ မၼ်းၵေႃႈဢမ်ႇလႆႈႁူႉ ဢမ်ႇလႆႈထူပ်းၼင်ႇၵဝ်ႇ၊ ပဵၼ်ဢၼ်ယၢပ်ႇတႄႉတႄႉၼင်ႇၵဝ်ႇ။ ပေႃးပိူၼ်ႈႁွင်ႉဝႃႈ လေႃးၵထမ်ႇ ၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉၵေႃႈ မၼ်းတုမ်ႉတိူဝ်ႉၼႃႇ။ ၼႂ်းလေႃးၵထမ်ႇပႅတ်ႇပိူင်ၼၼ်ႉ မီးတုၵ်ႉၶ မီးသုၶ မီးၶူဝ် မီးႁႆႈ မီးလီ မီးႁၢႆႉ မီးလႆႈ မီးသေ ၸိူင်ႉၼႆ ၼႂ်းလေႃးၵထမ်ႇပႅတ်ႇပိူင်ၼၼ်ႉ။ တႄႇၵူၼ်းႁဝ်းထမ်ႇမတႃႇၼၼ်ႉ ပေႃးမၢၵ်ႈမီးမႃးၼႆ သမ်ႉၸူမ်းလူး၊ ပေႃးတုၵ်ႉၶမႃးၼႆ သမ်ႉၶီလူး။ ပေႃးဢမ်ႇမိူၼ်ၸႂ်မႃးၼႆ ထုၵ်ႇၺႃးတူၼ်ႈၺႃးတႃႇမႃး သမ်ႉပဵၼ်ဢၼ်ႁၢႆႉဢၼ်ႁွင်ႉ၊ ပေႃးလီမႃးၼႆ သမ်ႉပဵၼ်ဢၼ်ႁူႉဢၼ်ၶူဝ်လူး၊ ၵမ်းၵေႃႈႁၢႆႉ ၵမ်းၵေႃႈလီ၊ ၵမ်းၵေႃႈလႆႈ ၵမ်းၵေႃႈသုမ်း၊ ပေႃးလႆႈသမ်ႉၸူမ်း ပေႃးသုမ်းသမ်ႉၶီ။ ဢၼ်ၸိူဝ်းၼႆႉၼႆႉ ၵူၼ်းႁဝ်းထမ်ႇမတႃႇၼႆႉ မၼ်းဢမ်ႇပေႃးလွတ်ႈလႆႈ ၼႂ်းလေႃးၵထမ်ႇၼၼ်ႉ။ ၸင်ႇဝႃႈ လိူဝ်သေတြႃးၼႆႉ ပေႃးႁဝ်းမႃးပွင်ႇၸႅင်ႈလႅင်းၸႂ် ႁူႉဢၼ်တြႃးယဝ်ႉၼႆ တုၵ်ႉဢမ်ႇၶီ လီဢမ်ႇသိူဝ်း လေႃးၵထမ်ႇ ၵိူတ်ႇၶိုၼ်ႈပဵၼ်မႃးၼႆႉၵေႃႈ ဢမ်ႇတုမ်ႉတိူဝ်ႉ။ မၼ်းလီၼႆႉၵေႃႈ ဢမ်ႇလူင်တူဝ်လိုမ်းၶိင်း၊ မၼ်းၶီၼႆႉၵေႃႈ ဢမ်ႇၵူဝ် ဢမ်ႇၶၢၼ်ၸႂ်။ တုၵ်ႉဢမ်ႇၶီ လီဢမ်ႇသိူဝ်း ၼၼ်ႉၼၼ်ႉ မေႃယူႇၸွမ်းသၽႃႇဝ။ လႅတ်ႇမၼ်းဢမ်ႇၸႂ်ႈဢွၵ်ႇသေႇသေႇ၊ ၽူၼ်မၼ်းဢမ်ႇၸႂ်ႈတူၵ်းသေႇသေႇ။ ပေႃးႁဝ်းပွင်ႇၸႅင်ႈလႅင်းသႂ်တီႈၼႆႈ ၼႆႉႁွင်ႉဝႃႈ မေႃယူႇၸွမ်းလေႃးၵထမ်ႇ။ တႄႇၵူၼ်းႁဝ်းၵမ်ႈၼမ်ၼႆႉ မၼ်းမေႃယူႇၸွမ်းလေႃးၵထမ်ႇ၊ မၼ်းၸွမ်းလေႃးၵထမ်ႇၼၼ်ႉၼႃႇ၊ လေႃးၵထမ်ႇပႅတ်ႇပိူင်ၼၼ်ႉ ၼႆႉမၼ်းပဵၼ်ၽိင်ႈထုင်းဢႃႈ။ ဢမ်ႇၵိူတ်ႇဝၼ်းၼိုင်ႈၵေႃႈ တေၵိူတ်ႇဝၼ်းၼိုင်ႈဢႃႈ၊ ဢမ်ႇၵိူတ်ႇဝူင်ႈၼိုင်ႈၵေႃႈ တေၵိူတ်ႇဝူင်ႈၼိုင်ႈဢႃႈ၊ ဢမ်ႇၵိူတ်ႇလိူၼ်ၼိုင်ႈၵေႃႈ တေၵိူတ်ႇလိူၼ်ၼိုင်ႈ၊ ဢမ်ႇၵိူတ်ႇပီၼိုင်ႈၵေႃႈ တိုၵ်ႉတေၵိူတ်ႇပီၼိုင်ႈဢႃႈ။ ၼႂ်းလေႃးၵထမ်ႇၼႆႉၵေႃႈ လႆႈဝႃႈယုမ်ႇယမ်ဝႃႈ ႁဝ်းလႆႈထူပ်းၵၼ်မႃး ဢမ်ႇႁူႉၵႃႈႁိုဝ်ၼႃႇ တီႈပဵၼ်လေႃးၵထမ်ႇၼၼ်ႉ။ လိူဝ်သေတြႃးၼႆႉဝႃႈ ဢၼ်တေသၢၼ်ၶတ်းလေႃးၵထမ်ႇၼႆႉၼႃႇ မၼ်းယူႇၼိူဝ်လေႃးၵထမ်ႇ ဢၼ်ဝႃႈၼၼ်ႉ။ ပဵၼ်ၸိူင်ႉၼႆၵေႃႈ ၼႂ်းမၢင်ႇမၵ်ႉၵလႃႇ 38 ၵေႃႈမီးယူႇၼႃႇ။ လေႃးၵထမ်ႇတုမ်ႉတိူဝ်ႉမႃးၼႆႉၵေႃႈ မၼ်းတုမ်ႉတိူဝ်ႉၸႂ် မၼ်းပဵၼ်မႃးၼႆႉၵေႃႈ မၼ်းပဵၼ်မင်ႇၵလႃႇဢၼ်ၼိုင်ႈ။ ၼႆႉ ၼႂ်းမၵ်ႉၵလႃႇ 38 ၼႆႉ ပေႃးႁဝ်းမေႃယူႇၼႆႉ ၵၢၼ်တီႈႁဝ်းမႃးၽိုၵ်းၵၢၼ်တြႃးၼႆႉၵေႃႈ ၽိုၵ်းတႃႇတေယူႇၼိူဝ်လေႃးၵ တေဢမ်ႇတိတ်းၸပ်းၵပ်းလေႃးၵ တေဢမ်ႇလႆလွင်ႈၸွမ်းၼမ်ႉ တေလႆႈႁူႉတိုၼ်ႇတူဝ်ဝႆႉသေႇသေႇ။ မၼ်းပဵၼ်မႃးၸိုင်ၵေႃႈ ႁဝ်းဢမ်ႇၸွမ်းမၼ်း။ ၼႆႉ ၵၢၼ်တီႈႁဝ်းမႃးႁဵတ်းၵၢၼ်တြႃးၼႆႉၵေႃႈ မၼ်းၶႅၼ်းၸႅတ်ႈ လိူဝ်သေၵၢၼ်တၢင်ႇၸိူဝ်ႉတၢင်ႇလွင်ႈ။ ၵၢၼ်တၢင်ႇၸိူဝ်ႉတၢင်ႇလွင်ႈၼႆႉ မၼ်းၵပ်းၵၢႆႇလႆႈလွင်ႈၶုၼ်မိူင်းဝၢၼ်ႈမိူင်းႁႃႉ၊ မၼ်းၵပ်းၵၢႆႇလႆႈၵေႃႉလႂ်ၵေႃႉၼိုင်ႈႁႃႉ၊ မၼ်းၵပ်းၵၢႆႇလႆႈလွင်ႈၶိူဝ်းလႂ်ၶိူဝ်းၼိုင်ႈႁႃႉၼႆႉ။ ၵူၺ်းၵႃႈ ၵၢၼ်သႃႇသၼႃႇၼႆႉ မၼ်းၵပ်းၵၢႆႇလႆႈလွင်ႈၶုၼ်လွင်ႈဝၢၼ်ႈလွင်ႈမိူင်း၊ မၼ်းၵပ်းၵၢႆႇလႆႈလွင်ႈၶိူဝ်းလႂ်ၶိူဝ်းၼိုင်ႈ၊ မၼ်းၵပ်းၵၢႆႇလႆႈလွင်ႈပိူၼ်ႈလွင်ႈႁဝ်းလွင်ႈၶဝ်လွင်ႈၵဝ်သင်။ တႄႇမၼ်းၵပ်းၵၢႆႇလႆႈလွင်ႈထၢတ်ႈလိၼ်ၼမ်ႉလူမ်းၾႆး ႁၢင်ႈသၢမ်ပွင်ယူႇ။ တီႈဢၼ်မၼ်းပဵၼ်ယူႇၼၼ်ႉ မၼ်းၵိူတ်ႇၶိုၼ်ႈတင်ႈယူႇယဝ်ႉ လူႉၵႂႃႇၵူၺ်း။ ဢၼ်ၸိူၵ်ႈၼၼ်ႉၼႆၵေႃႈ ဢၼ်ဢမ်ႇမၼ်ႈၵိုမ်း၊ ဢၼ်ဢမ်ႇၸိူၵ်ႈၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း၊ ဢၼ်ႁၢင်ႈလီၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ ဢၼ်ႁၢင်ႈၸႃႉၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း၊ ဢၼ်သဵင်လီၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း၊ ဢၼ်သဵင်ဢမ်ႇလီၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း၊ ဢၼ်ႁွမ်ၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ ဢၼ်မဵၼ်ၵေႃႈ ဢမ်ႇမၼ်ႈၵိုမ်း၊ ဢၼ်လီၵိၼ်ၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း၊ ဢၼ်ဢမ်ႇလီၵိၼ်ၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း၊ ဢၼ်လီၼုင်ႈလီထီးလီတိူဝ်ႉၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း၊ ဢၼ်ဢမ်ႇလီၼုင်ႈလီထီးလီတိူဝ်ႉၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း။ မၼ်းပဵၼ်သၽႃႇဝဢၼတ်ႉတသဵင်ႈသဵင်ႈ။ သဵင်ၼၼ်ႉၵေႃႈ ပဵၼ်သဵင်ၵူၺ်းၼင်ႇၵဝ်ႇ၊ ဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ဢၼတ်ႉတ။ ဢမ်ႇမီးသဵင်ပိူၼ်ႈ၊ ဢမ်ႇမီးသဵင်ႁဝ်း၊ ဢမ်ႇမီးသဵင်ၵဝ်၊ ဢမ်ႇမီးသဵင်ၶဝ်။ ႁၢင်ႈၼၼ်ႉၼႆၵေႃႈ မၼ်းပဵၼ်ႁၢင်ႈလွၵ်းလွၵ်းလၢႆလၢႆ၊ ဢမ်ႇမီးႁၢင်ႈပိူၼ်ႈႁၢင်ႈႁဝ်း၊ ဢမ်ႇမီးႁၢင်ႈၵဝ်ႁၢင်ႈၶဝ်၊ မၼ်းပဵၼ်ဢၼတ်ႉတ။ ဢၢႆၼူမ်ၼၼ်ႉၼႆၵေႃႈ မၼ်းဢမ်ႇမီးဢၢႆပိူၼ်ႈဢၢႆႁဝ်း၊ မၼ်းဢမ်ႇမီးဢၢႆၶဝ်ဢၢႆၵဝ်၊ မၼ်းပဵၼ်သၽႃႇဝ ရုပ်ႈဢၼ်ၼိုင်ႈၼၼ်ႉလႄႈ မၼ်းပဵၼ်ဢၼတ်ႉတ။ ပိူၼ်ႈၵိၼ်ႁဝ်းၵိၼ်၊ မီးပိူၼ်ႈၵိၼ် မီးႁဝ်းၵိၼ်၊ မီးၶဝ်ၵိၼ် မီးၵဝ်ၵိၼ် ၸိူဝ်းၼႆႉ ဢၼ်လွင်ႈႁႃႇရတၢင်းၵိၼ်ၸိူဝ်းၼၼ်ႉ ၼႆႉၵေႃႈ မၼ်းဢမ်ႇမၼ်ႈၵိုမ်း။ ၵိၼ်ပိူဝ်ႈလူဝ်ႇယူႇ ဢမ်ႇၸႂ်ႈယူႇပိူဝ်ႈလူဝ်ႇၵိၼ်။ ၶူဝ်းပိူၼ်ႈၼၼ်ႉ ၶူဝ်းပိူၼ်ႈလႄႈသင် ၶူဝ်းႁဝ်းလႄႈသင် ဢမ်ႇမီးၶူဝ်းပိူၼ်ႈ ဢမ်ႇမီးၶူဝ်းႁဝ်း ဢမ်ႇမီးၶူဝ်းၵဝ် ဢမ်ႇမီးၶူဝ်းၶဝ်။ ပုၼ်ႈတႃႇ တႃႇတေႁူမ်ႇႁပ်ႉတႃႉပၼ်ၸႃႉဢၼ်ဝူၺ်ႇၵႄႈၼၼ်ႉၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ဢၼတ်ႉတ။ ပေႃးဢဝ်ထမ်ႇမဝႃႈၼႆၼႆႉ မၼ်းပဵၼ်ၸိူင်ႉၼႆ။ ဢမ်ႇၸၢင်ႈၵႂႃႇႁႃတၢင်းၽိတ်းၽႂ်ယဝ်ႉၼႃႇ။ ပေႃးမၼ်းၽိုၵ်းယူႇၸိူင်ႉၼၼ်ယဝ်ႉၼႆၵေႃႈ မၼ်းၵတ်းယဵၼ်ၼၼ်ႉၼႃႇ။ ၼႆႉပဵၼ်ႁွင်ႉဝႃႈ လေႃးၵုတ်ႉတရႃႇ ပဵၼ်ပရမတ်ႉ ဢွၼ်ႁဝ်းၵတ်းယဵၼ်လႆႈ။ ဢၼ်မၼ်းၵတ်းယဵၼ်ၼၼ်ႉ ၵွပ်ႈပိူဝ်ႈမီးပိူၼ်ႈမီးႁဝ်း ၵွပ်ႈပိူဝ်ႈမီးၶဝ်မီးၵဝ်ဢႃႉ ၸိူဝ်းၼႆႉ ဢၼ်ႁဵတ်းႁၢင်ႈသၢင်ႈပွင် တိုၼ်းဝၼ်းတိုၼ်းဝၼ်း တိုၼ်းဝူင်ႈတိုၼ်းဝူင်ႈ တိုၼ်းလိူၼ်လိူၼ် တိုၼ်းပီတိုၼ်းပီ တိုၼ်းၸၢတ်ႈတိုၼ်းၸၢတ်ႈၼၼ်ႉ မီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈ။ ပေႃးဢဝ်ၶဝ်ၸိူဝ်းၼႆႉဢွၵ်ႇမူတ်းယဝ်ႉၼႆၵေႃႈ ထိုင်ႁိူၼ်းတႄႉ။ ပိူၼ်ႈၵေႃႈဢမ်ႇမီး ႁဝ်းၵေႃႈဢမ်ႇမီး ၶဝ်ၵေႃႈဢမ်ႇမီး ၵဝ်ၵေႃႈဢမ်ႇမီး။ ထွတ်ႇထွၼ်ဢွၵ်ႇ ၵိလေႇသႃႇ တင်းမူတ်းတင်းသဵင်ႈ ဢဝိၸ်ႉၸႃႇတၼႃႇ ထွတ်ႇထွၼ်ဢွၵ်ႇ မူတ်းမူတ်းသဵင်ႈသဵင်ႈယဝ်ႉၼႆၵေႃႈ မၼ်းတေလႆႈႁွတ်ႈထိုင်ႁိူၼ်း တီႈဢၼ်ၵတ်းယဵၼ် ဝၢင်းၵွင်ၼၵ်းလူင် ဢၼ်တီႈႁဝ်းဝႅၵ်ႇမႃးၼႂ်းသင်ႇသႃႇရ ဝတ်ႉတုၵ်ႉၶၶၢၼ်ၸႂ်လူင်ၼႆႉ ၸင်ႇလႆႈပူၼ်ႉလႆႈ လွင်ႈတၢင်းၵိူတ်ႇထဝ်ႈပဵၼ်တၢႆ မိူၼ်ၼၼ်။ ၼႆႉႁဝ်းၵေႃႈ ၸႅင်ႈလႅင်းသႂ် ဢၼတ်ႉတၼႆႉ မၼ်းဢမ်ႇမီးသင် ၸုၼ်ႉၽႃႈဝၢင်း မူတ်းမူတ်းသဵင်ႈသဵင်ႈ ဢမ်ႇမီးတူဝ် ဢမ်ႇမီးၸႂ် ၸဵပ်းၼႆႉၵေႃႈဢမ်ႇမီး ပဵၼ်ဢၼတ်ႉတ။ ၸင်ႇဝႃႈ ထမ်းမီးၵေႃႈႁၼ် ထမ်းၸႂ်ၵေႃႈႁူႉ။ ၸင်ႇဝႃႈ မၼ်းမၢၼ်ႇမႅၼ်ႈသိုဝ်ႈၸႂ်ႈလိူဝ်ပိူၼ်ႈ တင်းပိုၵ်းတင်းမူတ်းတင်းသဵင်ႈၼၼ်ႉ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ပေႃးၵၢၼ်ႁဵတ်းမၼ်းတႄႉတႄႉ မီးၶႃႈၼႆႉ ႁၼ်ၸဵပ်း ႁူႉၸဵပ်း ႁပ်ႉဢဝ်ၸဵပ်း ယဝ်ႉၵေႃႈ ဝၢင်းၸဵပ်းပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶပဵၼ်ဢၼတ်ႉတ။ ဝၢင်းတီႈၸႂ်ႁူႉ ၸႂ်ႁူႉၸဵပ်းၼၼ်ႉ ဝၢင်းတီႈၸႂ်ႁူႉၸဵပ်း ဝၢင်းတီႈၸႂ်ႁူႉတုၵ်ႉၶၼၼ်ႉၼႃႇ ဝၢင်းပဵၼ်ဢၼတ်ႉတ။ ဢမ်ႇၸႂ်ႈၵႂႃႇဝၢင်းတီႈတူဝ်ၸဵပ်း ဢမ်ႇၸႂ်ႈ ဝၢင်းတီႈဢၼ်ႁူႉၸၵ်းၸဵပ်းဢႃႉ မၼ်းပဵၼ်ၼႃႇမထမ်းဢႃႉ မၼ်းဢမ်ႇၸႂ်ႈရူႇပထမ်း။ ၵႂႃႇမၵ်းမၼ်ႈဝၢင်း မၼ်းၸဵပ်းတီႈႁူဝ်လူး ဢဝ်ၸႂ်ၵႂႃႇယူႇတီႈႁူဝ် ဢမ်ႇၸႂ်ႈ။ ၸဵပ်းတီႈၶႃလႄႈ ဢဝ်ၸႂ်ၵႂႃႇယူႇတီႈၶႃ ဢမ်ႇၸႂ်ႈ။ ယႃႇပေၵႂႃႇဢဝ်မၵ်းမၼ်ႈဝႆႉတီႈလႂ်တီႈၼိုင်ႈ။ မၼ်းၸဵပ်းတီႈလႂ်ၵေႃႈ ၵမ်းလိုၼ်းသုတ်းၼႆႉ မၼ်းသူင်ႇမႃးတီႈၸႂ်သဵင်ႈ ၸႂ်ႁူႉဢၼ်ဝႃႈၼၼ်ႉ ဝၢင်းတီႈဢၼ်တူဝ်ႁူႉၼၼ်ႉ ဝၢင်းပဵၼ်ဢၼတ်ႉတပဵၼ် ဢမ်ႇၸႂ်ႈဝႃႈ ဝၢင်းၼႆႉ ႁဝ်းလူဝ်ႇဝၢင်းၶႃဝၢင်းမိုဝ်း ဢမ်ႇၸႂ်ႈ။ ၼၼ်ႉၵေႃႈ ထမ်းမီးႁၼ် ႁၼ်တုၵ်ႉၶ ထမ်းၸႂ်ႁူႉ ႁူႉဝႃႈတုၵ်ႉၶၼႆႉပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း ထမ်းၸႂ်ႁူႉ ႁူႉၸဵပ်းပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း ၵႅၼ်ႇတူင်ႉတွတ်ႇ ၼႄးသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ်ၸပ်းယၢႆး ၸိုမ်းယၢပ်ႇပဵၼ်လူႉ ထမ်းၸႂ်ႁူႉ ႁူႉဢၼ်ၸဵပ်း ၵႅၼ်ႇတူင်ႉတွတ်ႇ ၼႄးသၢၼ်ႇ သၼ်ႇဝႆ ၶူမ်းတႆႇၼႆႉပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ထမ်းၸႂ်ႁူႉဝႃႈ မၼ်းပဵၼ်ဢၼတ်ႉတ။ ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း တီႈဢၼ်ႁဝ်းႁၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ႁိုင်ပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈၼႆ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုင်ယွတ်ႇပဵၼ်လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸၵ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽျႃးၸဝ်ႈ ၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႃႇပႄႉ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။